မႂ်ႇသုင်ၶႃႈ မႂ်ႇသုင် ၽူႈထွမ်ႇငိၼ်း ၵူႈၵေႃႉ ၵူႈၵူၼ်း ၵူႈၸဝ်ႈၶႃႈ မႂ်ႇသုင်တင်းသဵင်ႈၶႃႈ။ မိူဝ်ႈၼႆႉ ဝၼ်းထီႉ 19 3 လိူၼ် 2065၊ 2565။ ၼမ်ႇပၢတ်ႈၼိုင်ႈၼႆႉ ပီႈၼၢင်း ၶႃႈဢမ်ႇလၢတ်ႈၸိုဝ်ႈၵႃႈ ယူႇတီႈၵျွၵ်ႉမႄး ၶႂ်ႈလႆႈ ၵႃႇထႃႇ ၸဝ်ႈသီႇဝလီႇ ႁႂ်ႈႁေႃးပၼ်ၼႂ်းၼႆႉ မၼ်းတေတႅမ်ႈၸွမ်းၼႆၶႃႈဝႃႈ။ ၼႆႉၵေႃႈ ယွၼ်းဢၶႂၢင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈၶႃႈၼေႃႈ။ ၶႃႈတေႁေႃးၵႃႇထႃႇ သီႇဝလီႇ ၵူႈၵေႃႉ ၵူႈၵူၼ်း ၵူႈၸဝ်ႈၶႃႈ မႂ်ႇသုင်တင်းသဵင်ႈၶႃႈ။ မိူဝ်ႈၼႆႉ ဝၼ်းထီႉ 19 3 လိူၼ် 2065၊ 2565။ မီးပီႈတီႈၵျွၵ်ႉမႄး မိူင်းတႆးႁဝ်းၼၼ်ႉၼႃႇ၊ မိူင်းတႆးႁဝ်း မၼ်းယူႇၼႂ်းမိူင်းတႆးႁေၵေႃႈ ၶႂ်ႈလႆႈၵႃႇထႃႇ ၸဝ်ႈသီႇဝလီႇ ၸဝ်ႈသီႇဝလီႇ လၢပ်ႈလီၼႆၶႃႈဝႃႈ။ သမ်ႉၶႂ်ႈလႆႈၵႃႇထႃႇမၼ်း ယွၼ်းႁႂ်ႈလုင်းသြႃႇႁေႃးပၼ်ၼႂ်းၼႆႉ တေတႅမ်ႈၸွမ်းၼႆၶႃႈ။ မိူဝ်ႈၼႆႉၵေႃႈ ယွၼ်းဢၶႂၢင်ႉ ၽူႈထွမ်ႇငိၼ်းတင်းလၢႆ ထွမ်ႇၵႃႇထႃႇ ၸဝ်ႈသီႇဝလီႇ ၸွမ်းၵၼ်ႁေၵမ်းၼေႃႈ။ ပေႃးဝႃႈ ၶႃႈလႆႈႁပ်ႉပၢၵ်ႇဝႆႉ ၶႃႈလႆႈဢိူဝ်ႈဝႆႉယဝ်ႉ ဝႃႈပီႈၼၢင်းယွၼ်းမႃး ၶႃႈၵေႃႈတေႁေႃးၵႃႇထႃႇ ၸဝ်ႈသီႇဝလီႇ ပၼ် ႁႂ်ႈပီႈၼၢင်းလႆႈတႅမ်ႈဝႆႉၵမ်း။ ပေႃးဝႃႈတၢင်ႇၵေႃႉ ၶႂ်ႈတႅမ်ႈၸွမ်းၵေႃႈ တႅမ်ႈလႆႈၶႃႈ။ ၵေႃႉလႂ်ၶႂ်ႈလႆႈၵေႃႈ တႅမ်ႈဝႆႉၸွမ်းလႆႈ။ ၵႃႇထႃႇ ၸဝ်ႈသီႇဝလီႇ မီး 10 ထႅဝ်ၶႃႈ၊ မီး 10 ထႅဝ်။ ၵႃႇထႃႇ ၸဝ်ႈသီႇဝလီႇၼႆႉ မီး 10 ထႅဝ်ၶႃႈၼႃႇ၊ မီး 10 ထႅဝ်။ ၵႃႇထႃႇလၢပ်ႈလီၶႃႈ၊ ၵႃႇထႃႇလၢပ်ႈလီ ၵႃႇထႃႇလၢပ်ႈလီ။ ပေႃးဝႃႈပဵၼ်ၵူၼ်းလူဝ်ႇမီးလၢပ်ႈ ပေႃးပဵၼ်ၵူၼ်းၶႂ်ႈမီးလၢပ်ႈ ပေႃးၼႆၵေႃႈ လွတ်ႈၵႃႇထႃႇဢၼ်ၼႆႉ လွတ်ႈၸဵတ်းၵမ်းၶႃႈဝႃႈ၊ လွတ်ႈၸဵတ်းၵမ်းၼႃႇ။ ပေႃးလွတ်ႈၸဵတ်းၵမ်းၼႆ ယူႇတီႈလႂ်ၵေႃႈ လၢပ်ႈလီၼႆၶႃႈဢေႃႈ။ ပေႃးလွတ်ႈၵႃႇထႃႇၼႆႉ ၸဵတ်းၵမ်းတႄႉ ယူႇတီႈလႂ်ၵေႃႈ လၢပ်ႈလီၼႆ လၢပ်ႈလီလႆႈၼႆၶႃႈ။ ပေႃးဝႃႈယူႇၸမ် သြႃႇမိူင်းလီၼႆၵေႃႈ မႃးသိုဝ်ႉပပ်ႉႁင်းၵူၺ်းၵေႃႈလႆႈ။ ပေႃးဝႃႈမေႃႁေႃးလိၵ်ႈၼႃႇ ဢၼ်ယူႇၸမ်ၸမ်ၼႆႉ မႃးသိုဝ်ႉပပ်ႉမိူဝ်းႁေႃးႁင်းၵူၺ်းၵေႃႈလႆႈ။ ပေႃးမၢင်ၵေႃႉၵေႃႈ တေတႅမ်ႈဢမ်ႇတၼ်းၼေႃႈ။ ဢၼ်ၼႆႉ ပီႈၼၢင်းတီႈယူႇတီႈၵျွၵ်ႉမႄးတႄႉ ပိူၼ်ႈယၢမ်ႈတႅမ်ႈယဝ်ႉ၊ ပိူၼ်ႈတႅမ်ႈလႆႈၼမ်ဢႃႉ။ ၵမ်းၼႆႉ မိူဝ်ႈၼႆႉ တေတႅမ်ႈထႅင်ႈ ၵႃႇထႃႇလၢပ်ႈလီၼႃႇ။ ၵႃႇထႃႇလၢပ်ႈလီၼႆႉ မီး 10 ထႅဝ် ယဝ်ႉၵေႃႈ ႁႂ်ႈလွတ်ႈၸဵတ်းၵမ်းၼႆၶႃႈ၊ လွတ်ႈၸဵတ်းၵမ်း။ ပေႃးလွတ်ႈၸဵတ်းၵမ်းၼႆ ယူႇတီႈလႂ်ၵေႃႈ လၢပ်ႈလီလႆႈၼႆၶႃႈ။ ဝႃႈထၢၼ်ႈၼေႃႈ၊ ထွမ်ႇတူၺ်းႁေ တႅမ်ႈၸွမ်းလႆႈဢေႃႈၶႃႈၼေႃႈ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ဝႃႈၸိူင်ႉၼႆ သၢမ်ၵမ်းၶႃႈၼေႃႈ။ ၵမ်းၼႆႉ ထႅဝ်ထီႉၼိုင်ႈၶႃႈၼႃႈ၊ ထႅဝ်ထီႉၼိုင်ႈ တႅမ်ႈၶႃႈ၊ ထႅဝ်ထီႉၼိုင်ႈ။ ၵႃႇထႃႇလၢပ်ႈလီ ၵႃႇထႃႇၸဝ်ႈသီႇဝလိ ၵႃႇထႃႇလၢပ်ႈလီ ထႅဝ်ထီႉၼိုင်ႈၶႃႈ ထႅဝ်ထီႉၼိုင်ႈၼႃႇ ထႅဝ်ထီႉၼိုင်ႈ။ သီႇဝလိၸ ၼႃႇ သီႇဝလိၸ ၼႃႇ တႅမ်ႈဝႆႉ သီႇဝလိၸ သီႇဝလိၸ မႁႃႇၼႃႇမံ သပ်ႉပလႃႇၽံ ၽဝိသတိ ထေႇရသ ဢႃႇၼုၽႃႇဝေႇၼ သပ်ႉပေႇ ႁုၼ်ႇတု ပိယံ မမ။ ၼႃႇ ထႅဝ်ထီႉၼိုင်ႈယဝ်ႉၶႃႈၼေႃႈ၊ ထႅဝ်ထီႉၼိုင်ႈယဝ်ႉၶႃႈ။ ၵမ်းၼႆႉ ထႅဝ်ထီႉသွင် သီႇဝလိၸ မႁႃႇထေႇရေႃး ယေႇယေႇ ပသၼ်ႇတု မမ်ႇ ပိယံ တေႇတေႇ ပသၼ်ႇတု ပရမံ ၸၼပတံ ပူႇၸယၼ်ႇတု။ ၼႃႇ ထႅဝ်ထီႉသွင်ယဝ်ႉၶႃႈၼေႃႈ၊ ထႅဝ်ထီႉသွင်ယဝ်ႉၶႃႈ။ ၵမ်းၼႆႉ သိုပ်ႇထႅဝ်ထီႉသၢမ်ၶႃႈ။ သီႇဝလိၸ မႁႃႇထေႇရေႃး မမ သီႇသေႇ ထပေႇ တွႃႇၼ ၸမ်ႇပူႇတီႇပ မၼ်ႇတလေႇၼ ၸယေႃး မၼ်ႇတႃႇ သုၶႃႇဝႁႃႇ။ သိုပ်ႇၼႆႉ ထႅဝ်ထီႉသီႇၶႃႈ၊ ၵမ်းၼႆႉ ထႅဝ်ထီႉသီႇၶႃႈၼႃႇ၊ တႅမ်ႈထႅဝ်ထီႉသီႇၶႃႈ။ သီႇဝလိၸ မႁႃႇၼႃႇမံ ဢိၼ်ႇတႃႇ တေႇဝႃႇ သ ပျမ်ႇမၵႃႇ မၼုသ ပုရိသေႃး ဢိတ်ႉထီႇ မႁႃႇလႃႇၽံ ၽဝိသတိ။ ယဝ်ႉၶႃႈ။ ၵမ်းၼႆႉ သိုပ်ႇထႅဝ်ထီႉႁႃႈၶႃႈ။ တႅမ်ႈမႂ်ႇ တႅမ်ႈထႅဝ်ထီႉႁႃႈၼႃႇ။ သီႇဝလိၸ မႁႃႇလႃႇၽံ ၼႃႇၼႃႇ တေႇတိ ဝလမ် ဝလမ် ဢိတမ်ႇပိ ပူႇၸိတမ်ႇ တေႇတိ မႁႃႇသုၶမ်ႇ ၽဝိသတိ။ ဢၼ်ၼႆႉ ထႅဝ်ထီႉႁႃႈၶႃႈ။ ဢဝ်ဢိၵ်ႇမဵတ်ႉ ဢေႃႈ။ ၵမ်းၶႃႈ ယွၼ်းၶၢင်ႈၵမ်းၼႆႉ။ ဢဝ်လူးႁႃႉ။ ဢဝ်လႆႈလူး။ ဢေႃႈ လုၵ်ႈဢႃႈၵေႃႈ ၸႃႉ။ ဢိူဝ်ႈ ပဵၼ်ၵၢၼ်ႁဝ်းႁဵတ်းတီႈႁိူၼ်းၼႆႉ ႁဝ်းႁဵတ်းၵၢၼ် ႁဵတ်းႁႂ်ႈၵူၺ်း ၽုၵ်ႇႁႂ်ႈၵူၺ်းၼႆႉ ၽၵ်းၵၢတ်ႇ။ ဢေႃႈ မၼ်းဝၢၼ်ၼႃႇ မၼ်းၶိုၼ်ႈမႃးၵႃႈၼႆႉ ၼၼ်ႉၼႃႇ ဝၢၼ်ၼႃႇ။ ၽုၵ်ႇႁႂ်ႈဝႃႈ သိုဝ်ႉမႃးထႅင်ႈလႄႈဝႃႈ။ ဢေႃႈ မၼ်းသႂ်ႇ မၼ်းၵိၼ်ယႃႈ ၼႆႉ သႂ်ႇၶီႈဝူဝ်းၵၼ်ၼႃႇ။ 250 ယူႇ။ လူးၼႃႇ။ 2 လူးၼႆႉၼႃႇ။ ဢဝ်လူး။ ၵႃႈၵေႃႈ သွင်လိူၼ်ၼႆႉၵေႃႈ ပႆႇထူဝ်းမႃးထၢမ်ပိူၼ်ႈလႄႈ။ ဢိူဝ်ႈ ၼၼ်ႉၼႃႇ လူး။ ၼႆႉလူး။ ဢေႃႈ ဢႃႈ ၵႃႈၵေႃႈ တိတ်းဝႆႉလႄႈ။ ၼႆႉၼႃႇ လူးၼႆႉ။ ဢေႃႈ။ ဢူဝ်ႈ ၼႆႉၵေႃႈ 2 လူၼႆႉၵေႃႈ တင်းမူတ်းမႃး 5 လူ။ ဢေႃႈ။ ဢၼ်ၸဝ်ႈသြႃႇမိူင်းၽၢင်ၵေႃႈ ဢဝ်မႃးမိူဝ်းၼမ်ၼႃႇ မိူဝ်း 6 လူၵွၼ်ႇၼႃႇ ဝၢင်းဝၢၼ်ၼႃႇဝႃႈ။ 4 ၵူႈဝၼ်းၶႃႈၼႃႇ။ 4 ၵူႈဝၼ်း။ ဢူဝ်ႈ ၶႃႈ ဝၼ်းၼႆႉဝႃႈ သိုဝ်ႉမႃးယႃႈၵိၼ်ၼႆႉ မႆႈၽၢႆႇတႄႉၼႃႇ။ ၼႆႉ ၸဝ်ႈသြႃႇၵေႃႈ ၵိၼ်လႆႈၵေႃႈ ဢေႃႈ ၽၵ်းၵေႃႈလႆႈ မီးတၢႆမိူဝ်းၼႃႇ ၼႆႉၵေႃႈၶႂ်ႈလီၼႃႇ။ ဢေႃႈ။ ၼႆႉဢႃႈ ၼႆႉ ႁိူၼ်းၸပ်းၶဝ်ၼႆႉ ႁိူၼ်းတႆးၼႆႉ တႆးၵုၼ်ထိင်းဢႃႈၼႃႈ။ ၶၢႆၶူဝ်းသင်ႇလွင်းဢႃႈၼႃႈ။ ပဵၼ်မုၼ် 60 60 ဝၢတ်ႇ။ ပႆႇလွင်းထဝ်ႈလႂ်။ သႂ်ႇမၢၵ်ႇၵႅင် ပေႃးဝၼ်းထီႉ 4 ဢဝ်သင်လွင်းၼေႃႈ ဝၼ်းထီႉ 5 သႂ်ႇမၢၵ်ႇၵႅင် ဝၼ်းထီႉ 6 တၢင်းၼိုင်ႈ တီႈၶိုၼ်ႈၼႆႉၵေႃႈ ဢဝ်မႃးၵႃႈၶႄႇၼႆႉၼႃႇ ဢဝ်မႃးႁႃသိုဝ်ႉ ၶူဝ်းသင်လွင်းၼႆႉ တေဝႃႈႁဵတ်းႁႂ်ႈၵိၼ်ၸႃႉ ၶဝ်မၼ်းၵႂႃႇမႃးၵႂႃႇမႃးၵႅင် ၵူင်ႈၼၼ်ႉလႄႈ မႃးတူၵ်းဢဝ် သႂ်ႇမၢၵ်ႇၵႅင် သႂ်ႇမၢၵ်ႇၵႅင် ၸုမ်းၵႂႃႇ ၸုမ်း ဢိူဝ်ႈ ၵႅင်ၼၼ်ႉၼႆႉ ပီႈၸၢင်ႈပႆႇမႃးၼႃႇ ဢူဝ်ႈၸႃႉ။ ပႆႇထူဝ်းလီ ဢေႃႈ ပႆႇထူဝ်းလီ ပီႈၸၢင်ႈၼႃႇ။ လႆႈၶႃႈၼႃႇ ပႆသင်လွင်းၼႆႉၵႂႃႇၼႃႇ။ ဢေႃႈ ဢေႃႈ။ ဢၼ်ၼႆႉ မိူဝ်ႈၼႆႉၵေႃႈ ပဵၼ်ဢၼ်ၼႆႉ ပဵၼ်ဝႃႈ ပဵၼ်တလၢတ်ႇမူႉ ဢၼ်ၼွင်ဢုပူဝ်းသူတ်ႇၼႃႇ။ ဢေႃႈ ဝတ်ႉဢုပူဝ်းသူတ်ႇ။ ဢေႃႈ သႃႇထု သႃႇထု မႃးႁႃသိုဝ်ႉၶူဝ်းသင်လွင်း မႃး မီးၼၼ်ႉလႄႈ ဢေႃႈ ဢၼ်ၼႆႉၶၢႆဢႃႈ။ ယွၼ်းၼႃႈၶၢင်ႈၶႃႈၼေႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈ။ မိူဝ်ႈၵႆႈ လႆႈယဝ်ႉ ႁႃႈထႅဝ်ၶႃႈၼႃႈ၊ လႆႈယဝ်ႉ ႁႃႈထႅဝ်။ ၵမ်းၼႆႉ ထႅဝ်ထီႉႁူၵ်းၶႃႈၼႃႈ၊ ထႅဝ်ထီႉႁူၵ်း ထႅဝ်ထီႉႁူၵ်းၼႆႉ ဝုၼ်ႈၼမ်ႉ တၼ်ႈတမ်ႈ ၼလႃႇ တိတ်ႉထိ ဢႃႇၼႃႇ မသျၢမ်ႇ ၽဝေႇ ၽဝေႇ တႃႇဝ လုၵ်ႉၶေႇ လႃႇၸ ထိတႃႇ သပေႇ ၵေႃးထမ်ႇ ဝိၼသၼ်ႇတု။ ဢၼ်ၼႆႉ ထႅဝ်ထီႉႁူၵ်းၼႃႇ၊ ထႅဝ်ထီႉႁူၵ်းယဝ်ႉ။ ၵမ်းၼႆႉ သိုပ်ႇတႅမ်ႈ ထႅဝ်ထီႉၸဵတ်းၼႃႇ၊ ထႅဝ်ထီႉၸဵတ်း။ သီႇဝလိၸ မႁႃႇလႃႇၽမ်ႇ သပ်ႉပလႃႇၽမ်ႇ ၽဝိသတိ ထေႇရသ ဢႃႇၼုၽႃႇဝေႇၼ သတ်ႉတႃႇ ႁေႃးတု ပိယမ်ႇ မမ။ ထႅဝ်ထီႉၸဵတ်းၼႆႉ ၶႅမ်ႉၸႃႉၼႆႉ ၼႃႇ ၼႆႉထႅဝ်ထီႉၸဵတ်းၼႃႇ ထႅဝ်ထီႉၸဵတ်း။ ၵမ်းၼႆႉ ထႅဝ်ထီႉပႅတ်ႇၶႃႈ ထႅဝ်ထီႉပႅတ်ႇ။ သီႇဝလိၸ မႁႃႇထေႇရေႃး ယေႇယေႇ ပသၼ်ႇတု မမ်ႇပိယမ်ႇ တေႇ တေႇ ပသၼ်ႇတု မမ်ႇ ပိယမ်ႇ ၸၼပတမ်ႇ ပူႇၸိသၼ်ႇတိ ၼႃႇ ပူႇၸိသၼ်ႇတိ။ ဢၼ်ၼႆႉ ထႅဝ်ထီႉပႅတ်ႇၼႃႇ။ ထႅဝ်ထီႉၵဝ်ႈ ၵမ်းၼႆႉ ထႅဝ်ထီႉၵဝ်ႈ။ သီႇဝလိၸ မႁႃႇထေႇရေႃး မမ သီႇသေႇ ထပေႇတႂႃႇၼ မၼ်ႇတတေႇၸ ၸယေႃး မၼ်ႇတမ်ႇ ဢႁမ်ႇ ဝၼ်ႇတႃႇမိ သပ်ႉပတႃႇ။ ถ่ายทอดสดอยู่ ไปกินข้าวก่อน ปวดขี้ ไป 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 ၵမ်းၼႆႉ ထႅဝ်ထီႉ 10 ၶႃႈ။ သီႇဝလိၸ မႁႃႇထေႇရေႃး တေႇဝ မၼုသ ပူႇၸိတေႃး သေႃးလႁေႃး ပတ်ႉၸယႃႇတီႇၼမ်ႇ မႁႃႇလႃႇၽမ်ႇ ၵရေႃးတုမေႇ။ လႆႈတင်း 10 ထႅဝ်ယဝ်ႉၶႃႈ။ မီးၵႃႈၼႆႉၵူၺ်း ၵႃႇထႃႇၸဝ်ႈသီႇဝလိ 10 ထႅဝ်ၼႃႇၶႃႈ။ ၵႃႇထႃႇၸဝ်ႈသီႇဝလိ 10 ထႅဝ် ဢၼ်ၼႆႉ ၽႂ်လႂ်လွတ်ႈၵေႃႈ ၵေႃႉၼၼ်ႉလၢပ်ႈလီ၊ ၵေႃႉလႂ်လွတ်ႈၵေႃႈ ၵေႃႉၼၼ်ႉလၢပ်ႈလီၼႃႇ။ ၽူႈလႂ်လွတ်ႈၵေႃႈ ၽူႈၼၼ်ႉပဵၼ်ၽူႈလၢပ်ႈလီတႄႉတႄႉၶႃႈ။ ယူႇတီႈလႂ်ၵေႃႈလွတ်ႈလႆႈၼႃႇ။ ပေႃးပဵၼ်ၵူၼ်းသိုၵ်း ဢၼ်ယူႇၼႂ်းႁူၺ်ႈၼႂ်းလွႆ ယူႇၼႂ်းထိူၼ်ႇၼႂ်းၶိူဝ်းၵေႃႈ ပေႃးလုၵ်ႉမႃးၵၢင်ၼႂ်ၵေႃႈ လၢင်ႉၼႃႈ၊ ပေႃးလၢင်ႉၼႃႈၵေႃႈ လွတ်ႈၼႃႇ၊ လွတ်ႈၸဵတ်းပႅၼ်ႇ ၸဵတ်းပႅၼ်ႇၼႃႇ။ ပေႃးပဵၼ်ၵူၼ်းသိုၵ်း ယူႇၼႂ်းႁူၺ်ႈၼႂ်းလွႆၵေႃႈ ၽြႃးဢမ်ႇမီးၵေႃႈလႆႈ၊ ၼင်ႈႁႂ်ႈလွတ်ႈႁႅၼ်းၵေႃႈလႆႈ၊ ၸုၵ်းႁႂ်ႈလွတ်ႈၵေႃႈလႆႈ၊ ၼင်ႈႁႂ်ႈလွတ်ႈၵေႃႈလႆႈၼႃႇ။ သင်ဝႃႈပဵၼ်ၵူၼ်းႁဵတ်းႁႆႈႁဵတ်းသူၼ်ၵေႃႈ ၵႂႃႇႁႆႈၵႂႃႇသူၼ်ၵေႃႈ လွတ်ႈလႆႈ၊ ႁဵတ်းႁႆႈႁဵတ်းၼႃး ၵႂႃႇသူၼ်ၵႂႃႇၼႃးၵေႃႈ လွတ်ႈလႆႈ၊ ၵူၼ်းၵႃႉၵူၼ်းၶၢႆ ၵႂႃႇၵႃႉၵႂႃႇၶၢႆၵေႃႈ လွတ်ႈလႆႈ၊ ၽူႈလႂ်ၽႂ်ၵေႃႈ လွတ်ႈလႆႈၵူႈၵေႃႉ၊ ဢမ်ႇဝႃႈၵူၼ်းၵေႃႉလႂ် ၸဝ်ႈလႂ် ၽူႈလႂ် ၽႂ်လႂ်လွတ်ႈၵေႃႈလႆႈၼႃႇ၊ လွတ်ႈလႆႈၵူႈၵေႃႉၶႃႈ။ ၼႆႉပဵၼ်ၵႃႇထႃႇၸဝ်ႈသီႇဝလိ လၢပ်ႈလီ။ ယဝ်ႉပီႈၼၢင်းဢၼ်ယူႇတီႈမိူင်းတႆး ယူႇဝဵင်းၵျွၵ်ႉမႄးၼႃႇ ပိူၼ်ႈၶႂ်ႈလႆႈ ယဝ်ႉၵေႃႈ ႁႂ်ႈလုင်းသြႃႇႁေႃးပၼ် ၼႂ်းၼႆႉ ပိူၼ်ႈၵေႃႈတႅမ်ႈၸွမ်း ယဝ်ႉၵေႃႈ တေဢဝ်လွတ်ႈ ၵူႈဝၼ်းၵူႈဝၼ်းၼႃႇၶႃႈ။ ၶွပ်ႈၸႂ်ၼႃႇ ယိၼ်းၸူမ်း ၵူႈၵေႃႉၵူႈၸဝ်ႈၶႃႈ။ ဢၼ်ၼႆႉၵေႃႈ ႁေႃးယဝ်ႉၵႂႃႇ 10 ထႅဝ်၊ ၵမ်းၼႆႉ တေၶိုၼ်းႁေႃးၼႄထႅင်ႈ သွင်ပႅၼ်ႇ ႁႂ်ႈလႆႈပဵၼ်သၢမ်ပႅၼ်ႇ။ ၵမ်းၼႆႉတႄႉ ၶႃႈတေႁေႃးဝႆးဝႆးၼႃႇ၊ မိူဝ်ႈၵႆႈတႄႉ ႁႂ်ႈပီႈၼၢင်းလႆႈတႅမ်ႈၸွမ်း လႆႈႁေႃးထိူင်းထိူင်း။ ၵမ်းၼႆႉတႄႉ တေႁေႃးဝႆးဝႆး တေထွမ်ႇတူၺ်းၸွမ်းၵၼ်ၼေႃႈ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ သီႇဝလိၸ မႁႃႇၼႃႇမံ သပ်ႉပလႃႇၽံ ၽဝိသတိ ထေႇရသ ဢႃႇၼုၽႃႇဝေႇၼ သပ်ႉပေႇ ႁုၼ်ႇတု ပိယံ မမ။ သီႇဝလိၸ မႁႃႇဝီႇရေႃး ယေႇယေႇ ပသၼ်ႇတု မံ ပိယံ တေႇတေႇ ပသၼ်ႇတု ပရမံ ၸၼပတံ ပူႇၸယၼ်ႇတု။ သီႇဝလိၸ မႁႃႇထေႇရေႃး မမ သီႇသေ ထပေႇတွႃႇၼ ၸမ်ႇပူႇတိပ မၼ်ႇတရေႇၼ ၸယေႃးမၼ်ႇတႃႇ သုၶႃႇဝႁႃႇ။ သီႇဝလိၸ မႁႃႇထေႇရေႃး မမ သီႇသေ ထပေႇတွႃႇၼ ၸမ်ႇပူႇတိပ မၼ်ႇတရေႇၼ ၸယေႃးမၼ်ႇတႃႇ သုၶႃႇဝႁႃႇ။ သီႇဝလီႇၸ မႁႃႇၼႃႇမံ ဢိၼ်ႇတႃႇတေႇဝႃႇ သပျမ်ႇမၵႃႇ မၼုသ်သ ပုရိသေႃး ဢိတ်ႉထိ မႁႃႇလႃႇၽံ ၽဝိသတိ။ သီႇဝလီႇၸ မႁႃႇလႃႇၽံ ၼႃႇၼႃႇတေႇတိ ဝရံ ဝရံ ဢိတမ်ႇပိ ပူႇၸိတံ တေႇတိ မႁႃႇသုၶံ ၽဝိသတိ။ ဝုၼ်ႇၼၼ်ႇတၼ်ႇတံ ၼလႃႇတိတ်ႉထိ ဢၼႃႇမသျံ ၽဝေႇ ၽဝေႇ တႃႇဝရုၵ်ႉၶေႇ ရႃႇၸထိတႃႇ သပ်ႉပေႇ ၵေႃးထမ်ႇ ဝိၼသၼ်ႇတု။ သီႇဝလီႇၸ မႁႃႇလႃႇၽံ သပ်ႉပလႃႇၽံ ၽဝိသတိ ထေႇရသ ဢၼုၽႃႇဝေႇၼ သတႃႇ ႁေႃးတု ပိယံ မမ။ သီႇဝလီႇၸ မႁႃႇထေႇရေႃး ယေႇယေႇ ပသၼ်ႇတု မမ်ႇ ပိယံ တေႇတေႇ ပသၼ်ႇတု မမ်ႇ ပိယံ ၸၼပတံ ပူႇၸိသၼ်ႇတိ။ သီႇဝလီႇၸ မႁႃႇထေႇရေႃး မမ သီႇသေႇ ထပေႇတွႃႇၼ မၼ်ႇတတေႇၸ ၸယေႃးမၼ်ႇတံ ဢႃႇႁံ ဝၼ်ႇတႃႇမိ သပ်ႉပတႃႇ။ သီႇဝလီႇၸ မႁႃႇထေႇရေႃး တေႇဝမၼုသ်သ ပူႇၸိတေႃး သေႃးရႁေႃး ပတ်ႉၸယႃႇတီႇၼံ မႁႃႇလႃႇၽံ ၵရေႃးတုမေႇ ၼႆၶႃႈ။ ဢၼ်ၼႆႉ ႁေႃးၽႂ်းၽႂ်းၵမ်းလဵဝ်ၶႃႈၼႆႉ ၼႃႈ၊ ႁေႃးၽႂ်းၽႂ်းၼႃႈ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ထႅင်ႈပဵၼ်ၶႃႈၼေႃႈ၊ ႁႂ်ႈလႆႈသၢမ်ပဵၼ်ၼေႃႈ။ သီႇဝလီႇၸ မႁႃႇၼႃႇမံ သပ်ႉပလႃႇၽံ ၽဝိသတိ ထေႇရသ ဢၼုၽႃႇဝေႇၼ သပ်ႉပေႇ ႁုၼ်ႇတု ပိယံ မမ။ သီႇဝလီႇၸ မႁႃႇဝီႇရေႃး ယေႇယေႇ ပသၼ်ႇတု မမ်ႇ ပိယံ တေႇတေႇ ပသၼ်ႇတု ပရမံ ၸၼပတံ ပူႇၸယၼ်ႇတု။ သီႇဝလီႇၸ မႁႃႇထေႇရေႃး မမ သီႇသေႇ ထပေႇတွႃႇၼ ၸမ်ႇပူႇတီႇပ မၼ်ႇတလေႇၼ ၸယေႃးမၼ်ႇတႃႇ သုၶႃႇဝႁႃႇ။ သီႇဝလီႇၸ မႁႃႇၼႃႇမံ ဢိၼ်ႇတႃႇတေႇဝႃႇ သပျမ်ႇမၵႃႇ မၼုသ်သ ပုရိသေႃး ဢိတ်ႉထိ မႁႃႇလႃႇၽံ ၽဝိသတိ။ သီႇဝလီႇၸ မႁႃႇလႃႇၽံ ၼႃႇၼႃႇတေႇတိ ဝရံ ဝရံ ဢိတမ်ႇပိ ပူႇၸိတံ တေႇတိ မႁႃႇသုၶံ ၽဝိသတိ။ ဝုၼ်ႇၼမ်ႇ တၼ်ႇတံ ၼလႃႇတိတ်ႉထိ ဢၼႃႇမသျံ ၽဝေႇ ၽဝေႇ တႃႇဝရုၵ်ႉၶေႇ ရႃႇၸထိတႃႇ သပ်ႉပေႇ ၵေႃးထမ်ႇ ဝိၼသၼ်ႇတု။ သီႇဝလီႇၸ မႁႃႇလႃႇၽံ သပ်ႉပလႃႇၽံ ၽဝိသတိ ထေႇရသ ဢၼုၽႃႇဝေႇၼ သတႃႇ ႁေႃးတု ပိယံ မမ။ သီႇဝလီႇၸ မႁႃႇထေႇရေႃး ယေႇယေႇ ပသၼ်ႇတု မမ်ႇ ပိယံ တေႇတေႇ ပသၼ်ႇတု မမ်ႇ ပိယံ ၸၼပတံ ပူႇၸိသၼ်ႇတိ။ သီႇဝလီႇၸ မႁႃႇထေႇရေႃး မမ သီႇသေႇ ထပေႇတွႃႇၼ မၼ်ႇတတေႇၸ ၸယေႃးမၼ်ႇတံ ဢႁံ ဝၼ်ႇတႃႇမိ သပ်ႉပတႃႇ။ သီႇဝလီႇၸ မႁႃႇထေႇရေႃး တေႇဝမၼုသ်သ ပူႇၸိတေႃး သေႃးလႁေႃး ပတ်ႉၸယႃႇတိၼမ်ႇ ပတ်ႉၸယႃႇတိၼမ်ႇ မႁႃႇလႃႇၽမ်ႇ ၵရေႃးတုမေႇ။ သႃႇထု သႃႇထု သႃႇထု။ ဢၼ်ၼႆႉ သၢမ်ပႅၼ်ႇၶႃႈၼႃႈ၊ သၢမ်ပႅၼ်ႇ။ ပေႃးဝႃႈတႄႉတႄႉၼႆႉ ႁဝ်းလႆႈဝႃႈ ၸဵတ်းပႅၼ်ႇၼႃႈ၊ ပေႃးၸဵတ်းပႅၼ်ႇ ထိုင်ၵႆၵတ်ႉၼႃႈ၊ ပေႃးၸဵတ်းပႅၼ်ႇ ထိုင်ၵႆၵတ်ႉ။ ပေႃးဝႃႈ ၸဝ်ႈသီႇဝလီႇၼႆႉ ပေႃးလူႇၵေႃႈ လႆႈလူႇၸဵတ်းၶႃႈ၊ ပေႃးလူႇမွၵ်ႇၵေႃႈ လူႇၸဵတ်းလူင်၊ ပေႃးလူႇတဵၼ်းၵေႃႈ လူႇၸဵတ်းတူၼ်ႈ၊ ပေႃးလူႇမၢၵ်ႇမႆႉၵေႃႈ လူႇၸဵတ်းလုၵ်ႈ ၼႆဝႃႈ။ မၼ်းပဵၼ်ၸဵတ်းတိၵ်းတိၵ်းၶႃႈဝႃႈ။ သီႇဝလီႇၼႆႉ ၵျိူၵ်ႈၸဵတ်း။ ႁဵတ်းသင်လႄႈ ၵူၼ်းႁဝ်းဝႃႈ ၵျိူၵ်ႈၸဵတ်းၼႆၼႆႉ မိူဝ်ႈၸဝ်ႈယူႇၼႂ်းတွင်ႉမႄႈၼႆႉၼႃႈ မၼ်းယူႇ 7 ပီ 7 လိူၼ် 7 ဝၼ်းၼႆၶႃႈဝႃႈၼႃႈ။ 7 ပီ 7 လိူၼ် 7 ဝၼ်း မၼ်းတင်ႈၵႆၵိူတ်ႇ။ မၼ်းပဵၼ်မဵဝ်းထွတ်ႈမဵဝ်းမျၢတ်ႈၼႃႈ။ သမ်ႉပေႃးဝႃႈ မၼ်းၸဝ်ႈယူႇႁိုင်ၼႂ်းတွင်ႉမႄႈသေတႃႉၵေႃႈ မၼ်းၵေႃႈ မၼ်းပၼ်တုၵ်ႉၶမႄႈမၼ်းၼေႃႈ၊ မႄႈမၼ်းၵေႃႈ ယူႇသပၢႆးသပၢႆးၼႃႈ။ လႆႈ 7 ပီ 7 လိူၼ် 7 ဝၼ်း မၼ်းၸင်ႇၵွႆႈၵိူတ်ႇမႃးၼႆၶႃႈ။ ၼႄႈ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းႁဝ်းၵေႃႈဝႃႈ ပေႃးလူႇၸဝ်ႈသီႇဝလီႇၼႆႉ လူႇၸဵတ်းၼႆၶႃႈ။ မၼ်း လွင်ႈတၢင်းယုမ်ႇယမ်ၼႆႉ မၼ်းတေလႆႈၸႂ်ႉ ၺၢၼ်ႇပိင်ႇၺႃႇ ႁင်းၽႂ်ႁင်းမၼ်းၼႃႇ။ ႁဝ်းဝႃႈ ပဵၼ်လႆႈလူႇမၢၵ်ႇမႆႉၸဵတ်းလုၵ်ႈ မွၵ်ႇၸဵတ်းလူင် တဵၼ်းၸဵတ်းတူၼ်ႈ ၼႆၵေႃႈလႆႈၶႃႈ။ သင်ဝႃႈ ၼမ်ၼႃႇ ဢမ်ႇပဵၼ်လႆႈၼႆၵေႃႈ လူႇလူင်လဵဝ်ၵေႃႈလႆႈၼႃႇ၊ မွၵ်ႇလူင်လဵဝ် မၢၵ်ႇလုၵ်ႈလဵဝ် ၼမ်ႉၵွၵ်းလဵဝ်ၵေႃႈလႆႈၼႃႇ။ ဢၼ်ၸဝ်ႈသီႇဝလီႇၼႆႉ ပေႃးဝႃႈၽႂ်မီးလႆႈၵူဝ်းၵႂၢႆႇဝႆႉၼႆၵေႃႈ လူႇဝႆႉၼမ်ႉၽိုင်ႈႁႂ်ႈတဝ်ႈၼႆဝႃႈ။ ဢၼ်ၼႆႉတႄႉ မိူင်းၼႆႉၼႆႉ ပိူၼ်ႈလၢတ်ႈၵၼ်ၸိူင်ႉၼၼ်ၶႃႈ။ ပိူၼ်ႈဝႃႈ ဢဝ်ၼမ်ႉၽိုင်ႈလူႇဝႆႉၼိုင်ႈတဝ်ႈ တီႈၸဝ်ႈသီႇဝလီႇၼႃႇ ၼႆႉၼႃႇ ပိူၼ်ႈလၢတ်ႈၵၼ်မိူင်းၼႆႉၼႃႇ တီႈမိူင်းၼႆႉ။ ႁဵတ်းသင်လႄႈ ဢဝ်ၼမ်ႉၽိုင်ႈလူႇၼႆႉ မၼ်းမီးသိုပ်ႇပိုၼ်းမၼ်းၶႃႈ။ မိူဝ်ႈပၢၼ်မၼ်းၸဝ်ႈပဵၼ်ၵူၼ်းၼႆႉၼႃႇ မၼ်းၸဝ်ႈပဵၼ်ၵူၼ်း လုၵ်ႈဢွၼ်ႇတိုၵ်ႉၶိုၼ်ႈတိုၵ်ႉႁၢႆးၼႆႉ မၼ်းပဵၼ်လုၵ်ႈဢွၼ်ႇၸၢႆး မၼ်းသမ်ႉၵႂႃႇၼႂ်းထိူၼ်ႇႁႂ်ႈလႄႈ ဢဝ်ၽိုင်ႈမႃးႁူင်းၼိုင်ႈ ႁူင်းၽိုင်ႈၼႆႉၼႃႇ ႁူင်းၽိုင်ႈၼႆႉသမ်ႉ ၼမ်ႉၸဵမ်းၼႆႉ မၢၵ်ႈလီၼႃႇ ၼႃႇ ၼမ်ႉၸဵမ်းသမ်ႉမၢၵ်ႈလီၼႃႇ။ ၵမ်းၼႆႉ ဢလိူၵ်ႈဢလႄႇ ၽြႃးပဵၼ်ၸဝ်ႈသမ်ႉ ၵျွႃႉမႃးၼႂ်းမိူင်းဝႃႈ။ ၽြႃးပဵၼ်ၸဝ်ႈသမ်ႉ ၵျွႃႉမႃးၼႂ်းမိူင်း။ ၵူၼ်းမိူင်းၼႆႉသမ်ႉ လူဝ်ႇႁဵတ်းၶဝ်ႈယႃႇၵူႉ ၵႂႃႇလူႇၽြႃးပဵၼ်ၸဝ်ႈၼႆဝႃႈ။ ၵူၼ်းမိူင်းဢၼ်ၶႂ်ႈလူႇၶႂ်ႈတၢၼ်း ႁဵတ်းၶဝ်ႈယႃႇၵူႉ ၵႂႃႇလူႇၽြႃးပဵၼ်ၸဝ်ႈၼႆႉသမ်ႉ ၶဝ်ၶႂ်ႈဢဝ်ၼမ်ႉၽိုင်ႈၼႆႉ သႂ်ႇၼႂ်းၶဝ်ႈယႃႇၵူႉႁေလႄႈ ၵႂႃႇလူႇတၢၼ်းၽြႃးပဵၼ်ၸဝ်ႈ။ ၵမ်းၼႆႉ ပိူၼ်ႈသမ်ႉႁႃသိုဝ်ႉၼမ်ႉၽိုင်ႈ ၵႂႃႇသိုဝ်ႉတီႈလႂ်ၵေႃႈ ပိူၼ်ႈသမ်ႉႁႃဢမ်ႇလႆႈၼမ်ႉၽိုင်ႈၼႆႉ။ ၼမ်ႉၽိုင်ႈၼႆႉ မၼ်းပဵၼ်တၢင်းၵိၼ်ဝၢၼ်ၼေႃႈ၊ ပေႃးၽႂ်မီးၵေႃႈ ပိူၼ်ႈၵိၼ်ပႅတ်ႈတႄႉတႄႉ၊ မၼ်းဢမ်ႇမီးၽႂ်ၵဵပ်းဝႆႉၼႆဝႃႈ။ ၵမ်းၼႆႉသမ်ႉ ႁႃသိုဝ်ႉတင်းဝဵင်းယဝ်ႉသမ်ႉ ဢမ်ႇၺႃးၼမ်ႉၽိုင်ႈ။ မၼ်းသမ်ႉပဵၼ်ၵူၼ်းၸၢႆးတိုၵ်ႉၶိုၼ်ႈ တိုၵ်ႉပဵၼ်မၢဝ်ႇႁၢႆး ၵႂႃႇၼွၵ်ႈဝဵင်းမႃး ဢဝ်ႁူင်းၽိုင်ႈဝႅၵ်ႇႁေ တေၶဝ်ႈဝဵင်းၼႆၵႃႈ ဝႅၵ်ႇမႃးႁူင်းၽိုင်ႈ။ ၵူၼ်းမိူင်းသမ်ႉၽွမ်ႉၵၼ်သိုဝ်ႉဝႃႈ ၽွမ်ႉၵၼ်ယွၼ်းသိုဝ်ႉၸဝ်ႈ ယွၼ်းမၼ်းၸၢႆး ၶၢႆလႆႈႁူင်းၽိုင်ႈၼႆႉ ၶၢႆလႆႈၵႃႈႁိုဝ် ႁဝ်းတေပၼ်ငိုၼ်းၼႆႉၼႆ။ ပိူၼ်ႈႁွင်ႉၵႁႃႇပၼၼႆဝႃႈ ၵႂၢမ်းပိူၼ်ႈၼႃႇ ၵႁႃႇပၼ ပၼ်ၵႁႃႇပၼ ဢမ်ႇၶၢႆ၊ သၢမ်ၵႁႃႇပၼ ဢမ်ႇၶၢႆ၊ သီႇၵႁႃႇပၼ ဢမ်ႇၶၢႆ၊ ႁႃႈၵႁႃႇပၼ ဢမ်ႇၶၢႆ၊ 100 ၵႁႃႇပၼၵေႃႈ ဢမ်ႇၶၢႆ၊ 300 ၵႁႃႇပၼၵေႃႈ ဢမ်ႇၶၢႆဝႃႈ။ ၵႁႃႇပၼၼႆႉ ပဵၼ်ၵႂၢမ်းၼႂ်းၼၼ်ႉၼႃႇ ၶႃႈၵေႃႈဢမ်ႇႁူႉ မၼ်းပဵၼ် ပေႃးပဵၼ်ၵႂၢမ်းတႆးႁဝ်းတႄႉ တေဝႃႈ 100 1000 ၼိုင်ႈ ၵႃႈၶၼ်ငိုၼ်းၼႆၵႃႈၼေႃႈ၊ 100 ႁႃႉ 1000 ႁႃႉ 10000 ႁႃႉ ႁဵတ်းၼႆၵႃႈ။ ၵူၺ်းၵႃႈ ၶဝ်ႁွင်ႉ ၵႁပၼၼႆႉ ၵႂၢမ်းၶဝ်ၼႃႇ။ ပိူၼ်ႈပၼ်ၵႃႈၵေႃႈ မၼ်းၶၢႆ။ မၼ်းၵေႃႈထၢမ်ဝႃႈ ဢလူဝ်း ၵူၼ်းဝၢၼ်ႈၵူၼ်းမိူင်းၼႆႉ သူတေသိုဝ်ႉသင်ဢႃႈ၊ ၶႃႈတေဢဝ်မိူဝ်းၵိၼ်ဢိူဝ်ႈ၊ ၶႃႈတေမိူဝ်းလဵင်ႉပေႃႈလဵင်ႉမႄႈၶႃႈဢိူဝ်ႈ၊ သူမႃးယွၼ်းသိုဝ်ႉၶႃႈတိၵ်းတိၵ်း၊ သူတေဢဝ်ႁဵတ်းသင်ဢႃႈ ၼမ်ႉၽိုင်ႈၼႆႉ ဝႃႈၸိူင်ႉၼႆ။ ၵမ်းၼႆႉ ပိူၼ်ႈၵေႃႈဝႃႈ ဢိူဝ်ႈ ၸၢႆးဢွၼ်ႇဢိူဝ်ႈ၊ ၽြႃးပဵၼ်ၸဝ်ႈ တေၵျွႃႉမႃးမိူဝ်ႈၽုၵ်ႈ၊ ႁဝ်းၶႂ်ႈႁဵတ်းၶႂ်ႈယႃႇၵူႉ လူႇတၢၼ်းၽြႃးပဵၼ်ၸဝ်ႈ၊ ႁဝ်းသမ်ႉဢမ်ႇမီးၼမ်ႉၽိုင်ႈ၊ ႁဝ်းၶၢတ်ႇၼမ်ႉၽိုင်ႈ၊ ႁဝ်းသမ်ႉလူဝ်ႇၼမ်ႉၽိုင်ႈဢိူဝ်ႈ၊ ႁဝ်းလူဝ်ႇတႄႉတႄႉၼႆ ၵႃႈႁိုဝ်ၵေႃႈယဝ်ႉ ၶၢႆပၼ်ႁဝ်းလႃႈ ၼႆဝႃႈ။ ႁဝ်းတေလႆႈလူႇၶဝ်ႈယႃႇၵူႉ ႁဵတ်းလူႇၽြႃးပဵၼ်ၸဝ်ႈဢိူဝ်ႈၼႃႇ။ ဢေႃႈ ဝႃႈၸိူင်ႉၼၼ်ႁႃႉ။ ၵမ်းၼႆႉ ႁူႉတီႈပွင်ႇဢႃႈ။ ပေႃးႁူႉတီႈပွင်ႇၵေႃႈဝႃႈ ဢိူဝ်ႈ ပေႃးသူတေလူႇၽြႃးပဵၼ်ၸဝ်ႈတႄႉ ၶႃႈဢမ်ႇၶၢႆ၊ ႁႂ်ႈၶႃႈလႆႈဢဝ်လူႇသူၸဝ်ႈႁေ သူၸဝ်ႈႁဵတ်းၶဝ်ႈယႃႇၵူႉ၊ ပေႃးႁဵတ်းၶဝ်ႈယႃႇၵူႉ ႁႂ်ႈၶႃႈလႆႈဢဝ်ၵႂႃႇလူႇၽြႃးပဵၼ်ၸဝ်ႈ ၸင်ႇလႆႈ ၼႆဝႃႈ။ မၼ်းယွၼ်းၼႃႈၶၢင်ႈၵႃႈၼၼ်ႉၵူၺ်း။ ပေႃးသူဢဝ်မိူဝ်းသႂ်ႇၶဝ်ႈယႃႇၵူႉႁေ ႁဵတ်းၶဝ်ႈယႃႇၵူႉယဝ်ႉၼႆ ပေႃးပဵၼ်ၶဝ်ႈယႃႇၵူႉ တူဝ်ၶႃႈၼႆႉလႄႈ ႁႂ်ႈလႆႈဢဝ်ၵႂႃႇၵၢပ်ႈၽြႃးပဵၼ်ၸဝ်ႈ ၸင်ႇလႆႈႁႃႉ ၼႆၵႃႈၼႃႇ။ ၵူၼ်းဝၢၼ်ႈၵေႃႈ ဢမ်ႇၸၢင်ႈႁႂ်ႈၼႃႇ ၵႃႈလႆႈယွမ်းမၼ်းၼႃႇ လူဝ်ႇၼမ်ႉၽိုင်ႈဢၼ်ၼႃႇ။ ၵူၼ်းဝၢၼ်ႈၵႃႈလႆႈယွမ်းမၼ်းၼႃႇ ၵွပ်ႈပိူဝ်ႈမၼ်းမီးၼမ်ႉၽိုင်ႈၼႃႇ ယွၼ်းၶေႃႈလဵဝ်ၵူၺ်း။ ၵူၼ်းဝၢၼ်ႈၵေႃႈဝႃႈ ဢိူဝ်ႈ လႆႈ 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 ၼႆႉၼႃႇ လႆႈ ၼႆႉ မၼ်းၵေႃႈဢဝ်ၼမ်ႉၽိုင်ႈၼၼ်ႉ ပၼ်ၵူၼ်းဝၢၼ်ႈၵူၼ်းမိူင်းႁေ ပိူၼ်ႈမိူဝ်းႁဵတ်းၶဝ်ႈယႃႇၵူႉ ပိူၼ်ႈတေပႂ်ႉလူႇၽြႃးပဵၼ်ၸဝ်ႈမိူဝ်ႈၽုၵ်ႈ။ ၵမ်းၼႆႉ မိူဝ်ႈၽုၵ်ႈမၼ်းၵေႃႈ ဢၢပ်ႇၼမ်ႉလွႆး ဢၢပ်ႇၼမ်ႉပဵၼ်ႇၶူဝ်းမႃးၼႃႇ။ ပေႃးဝႃႈၽြႃးပဵၼ်ၸဝ်ႈမႃးၼႆ မၼ်းၵေႃႈလႆႈၵႂႃႇၵၢပ်ႈ ၶဝ်ႈယႃႇၵူႉ ဢၼ်သႂ်ႇၼမ်ႉၽိုင်ႈၼၼ်ႉ လူႇတၢၼ်းၽြႃးပဵၼ်ၸဝ်ႈ။ မၼ်းၸၢႆးၵေႃႈ ႁၼ်ၽြႃးပဵၼ်ၸဝ်ႈၼႆႉ သပၢႆး သပၢႆးၼႃႇ သပၢႆးၼႃႇ လီလူလီတူၺ်း တူၺ်းႁေၵေႃႈ လီလူလီတူၺ်းၼႃႇ ၽြႃးပဵၼ်ၸဝ်ႈၼႆႉၼႃႇ ၽုင်းတၶူဝ်းၵေႃႈယႂ်ႇ ဢၼ်မၼ်းႁိူင်းပိူင်းသႂ် ၶႅမ်ႉလႅပ်ႈၵူႈမဵဝ်း မၼ်းၵေႃႈႁၼ်ၵေႃႈ မၼ်းၵေႃႈဢထိထၢၼ်ႇၼႂ်းၸႂ်ဝႃႈ ၶႃႈႁဝ်းယွၼ်း ဢၼ်ႁႂ်ႈၶႃႈၼႆႉ ပဵၼ်ၽူႈတီႈ ၵေႃႉဢၼ်လၢပ်ႈလီလိူဝ်ပိူၼ်ႈ ၵိူတ်ႇမႃးၸၢတ်ႈလႂ်ပၢၼ်လႂ်ၵေႃႈ ႁႂ်ႈပဵၼ်ၽူႈတီႈ ၵေႃႉဢၼ်မီးလၢပ်ႈသပ်ႉပၵႃႇလီလိူဝ်ပိူၼ်ႈၼႃႇ။ ၵေႃႈဝႃႈမၼ်းလႆႈလၢပ်ႈလီၼႃႇ ၼၼ်ႉၼႃႇ မၼ်းလႆႈထူပ်းၽြႃးၸဝ်ႈၼႆႉ လၢပ်ႈလီၼႃႇ မၼ်းၵေႃႈသူးတွင်းဝႆႉၼႂ်းၸႂ်ၸိူင်ႉၼၼ်။ မၼ်းသူးတွင်းၼႂ်းၸႂ်ၵူၺ်း ယဝ်ႉၵေႃႈ ဢဝ်ၶဝ်ႈယႃႇၵူႉၼႆႉ ၵၢပ်ႈၽြႃးပဵၼ်ၸဝ်ႈႁေၵေႃႈ ၶုပ်းဝႆႈႁေ ၼႃႇ မၼ်းလႆႈသူးတွင်းဝႆႉတီႈၽြႃးပဵၼ်ၸဝ်ႈ။ ၸင်ႇဝႃႈ ၸဝ်ႈသီႇဝလီၼႆႉ လၢပ်ႈလီၼႃႇ ၼႆၶႃႈ။ ၵေႃႈလႆႈၼင်ႈလဵၼ်ႈၵႃႈ ၼင်ႈလဵၼ်ႈၵႃႈပီႈ။ ပေႃးၶႂ်ႈထွမ်ႇလွင်ႈၸဝ်ႈသီႇဝလီ ဢၼ်ၵႂၢင်ႈၵႂၢင်ႈၼႆႉ လူဝ်ႇၶဝ်ႈၵႂႃႇတူၺ်းၼႂ်းယူႇထုပ်ႉၼႃႇ။ ၼႂ်းယူႇထုပ်ႉၼႆႉ ၶဝ်ႁေႃးဝႆႉၼမ်ၼႃႇ ပိုၼ်းၸဝ်ႈသီႇဝလီၼႃႇ ၶဝ်ႈၵႂႃႇၼႂ်းယူႇထုပ်ႉ။ ပေႃးဝႃႈလုင်းသြႃႇတေထွမ်ႇပွၵ်ႈလဵဝ်ၵူၺ်း မၼ်းတွင်းသဵင်ႈလႆႈၼႃႇ။ မၼ်း ဢၼ်လူဝ်ႇတွင်းမီးၼမ်ၼႃႇ ဢၼ်လီတွင်းမီးၼမ်ၼႃႇ။ ၵူၺ်းၵႃႈ ႁဝ်းၵေႃႈၵႆႇ ၽြႃးပဵၼ်ၸဝ်ႈၼႆႉ မၼ်းတိုၼ်းလီၼႃႇ။ မီးၽြႃးပဵၼ်ၸဝ်ႈႁေသူႇၼိုင်ႈ တၢင်းသုင်ႁေ မီးမွၵ်ႈသွၵ်ႇ ဢၼ်ၼၼ်ႉၵေႃႈ ၶိုပ်ႈပၢႆၼႃႇ ၽြႃးပဵၼ်ၸဝ်ႈၼႃႇ။ ပေႃးမီးၽြႃးပဵၼ်ၸဝ်ႈသူႇၼိုင်ႈ ယဝ်ႉၵေႃႈ ႁဝ်းမီးထႅင်ႈ ၸဝ်ႈသီႇဝလီသူႇၼိုင်ႈ၊ ၸဝ်ႈဢုပၵုတ်ႈသူႇၼိုင်ႈ၊ ၸဝ်ႈသင်ႇၵႅတ်ႇၸေးသူႇၼိုင်ႈ၊ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းသူႇၼိုင်ႈၼႃႇ။ ပေႃးမီးႁႃႈသူႇၼႆႉ တဵမ်ထူၼ်ႈယဝ်ႉ ဢမ်ႇတုၵ်ႉၶယဝ်ႉ။ ၽြႃးပဵၼ်ၸဝ်ႈၼႆႉ သူႇၼိုင်ႈ ၶႅမ်ႉၶႅမ်ႉ ပဵၼ်ၽြႃးတွင်း ယဝ်ႉၵေႃႈ ႁႂ်ႈပဵၼ်ၽြႃးတွင်းၼႃႇ။ ပေႃးဝႃႈႁဵတ်းသင်လႄႈ လုင်းသြႃႇလၢတ်ႈဝႃႈ ပဵၼ်ၽြႃးတွင်းလီၼႆ တွင်းတင်းၶမ်းၼႆႉ ပဵၼ်မေးလဵဝ်ၵၼ်ၶႃႈ။ တွင်းတင်းၶမ်းၼႆႉ ပဵၼ်မေးလဵဝ်ၵၼ်ၼႃႇ။ ၶဝ်ပဵၼ်တၵုၼ်လဵဝ်ၵၼ်ၶႃႈ။ တွင်းႁေ ၶမ်းႁေၼႆႉ တွင်းႁေ ၶမ်းႁေ လဵၵ်းႁေၼႆႉ ၶဝ်ပဵၼ်တၵုၼ်လဵဝ်ၵၼ်ၼႃႇ။ ၶဝ်ပဵၼ်ၶိူဝ်းလဵဝ်ၵၼ်ၶႃႈၼႃႇ။ ပေႃးဝႃႈၶမ်း တွင်း လဵၵ်းၼႆႉ ၶဝ်ပဵၼ် ပေႃးၵႂၢမ်းတႆးႁဝ်းဝႃႈ ပဵၼ်ၸိူဝ်ႉၶိူဝ်းလဵဝ်ၵၼ်ၼႃႇ ၸိူဝ်ႉၶိူဝ်းလဵဝ်ၵၼ်။ ပေႃးၵႂၢမ်းၶႄႇၼႆႉ ပေႃးဝႃႈ ထၢတ်ႈၶမ်းၼႆႉၼႃႇ ထၢတ်ႈၶမ်းၼႆႉ ၶဝ်တေဝႃႈ လဵၵ်းၵေႃႈၸႂ်ႈ တွင်းၵေႃႈၸႂ်ႈ ၶမ်းၵေႃႈၸႂ်ႈ။ ၶဝ်သမ်ႉ ႁဵတ်းႁိုဝ်လႆႈဝႃႈ ပဵၼ်ထၢတ်ႈၶမ်းတင်းမူတ်းၼႆၼႆႉ ပေႃးပဵၼ်လဵၵ်း ဢၼ်ပဵၼ်လဵၵ်းလိူဝ်ႈ တႃမၢတ်ႇ တႃၶႂၢၼ် တႃမူၺ်း ၶွၼ်ႉၸွၵ်း ၽႃႉလူင် တႃမႅတ်း တင်းသဵင်ႈၼႆႉ ပဵၼ်ႁွၵ်ႇ ပဵၼ်လႅဝ်းၼႃႇ ပဵၼ်လဵၵ်း ဢၼ်ပဵၼ်ၸႂ်ႉၵၢၼ်လႆႈၼႆႉသမ်ႉ ၶဝ်ႁွင်ႉဝႃႈ ထၢတ်ႈၶမ်းယႂ်ႇၼႆၶႃႈၼႆႉ ၼႃႇ ၵႂၢမ်းၶႄႇၼႆႉၼႃႇ။ ၵမ်းၼႆႉ ပေႃးပဵၼ်ၶမ်း ဢၼ်ႁဝ်းႁွႆႈတီႈၶေႃးႁဝ်းၼႆႉ ႁဝ်းသႂ်ႇၸွမ်းၼိဝ်ႉမိုဝ်းႁဝ်းၸိူဝ်းၼႆႉ ထၢတ်ႈၶမ်းမိူၼ်ၵၼ်ၼႃႇ။ တင်းဢၼ်ထၢတ်ႈလဵၵ်းၼၼ်ႉ တင်းဢၼ်လဵၵ်းၼၼ်ႉၼႃႇ လဵၵ်းၵေႃႈထၢတ်ႈၶမ်း လဵၵ်းၵေႃႈထၢတ်ႈၶမ်း တွင်းၵေႃႈထၢတ်ႈၶမ်း ၶမ်းၵေႃႈထၢတ်ႈၶမ်း။ ၶမ်းဢၼ်ၸိူဝ်းၼႆႉ ၶမ်းဢၼ်လိူင်လိူင်ၼႆႉ ႁွင်ႉဝႃႈသင်ၼႆ ထၢတ်ႈၶမ်းလဵၵ်းၼႆၶႃႈ။ ၶဝ်တေမီးလဵၵ်းယႂ်ႇ လဵၵ်းယႂ်ႇ မီးသွင်ၶေႃႈ သွင်ၶေႃႈ ၵႂၢမ်းၶႄႇၼႆႉ။ ဢၼ်ပေႃးပဵၼ်ၼမ်ႉၵေႃႈ ၼမ်ႉလဵၵ်းၼႆႉ ပွင်ႇဝႃႈ ၼမ်ႉဢၼ်မီးပဵၼ်ဢိူင်ႇ ပဵၼ်ဢိူင်ႇဝႆႉ။ ပေႃးဝႃႈၼမ်ႉယႂ်ႇၼႆၵေႃႈ ပဵၼ်ၼမ်ႉဢၼ်လႆၵႂႃႇ ၼမ်ႉသမုတ်ႉတရႃႇ ၼမ်ႉပၢင်ႇလၢႆႇ ၼမ်ႉတဵင်း ၼမ်ႉၶူင်းၼႆႉ ပိူၼ်ႈႁွင်ႉၼမ်ႉယႂ်ႇ။ ပေႃးဝႃႈၼမ်ႉလဵၵ်း ထၢတ်ႈၼမ်ႉလဵၵ်းၼႆႉ ၼမ်ႉဝေႃႇ ၼမ်ႉဝုတ်း ၼမ်ႉႁူး ၼမ်ႉၼွင် ၸိူဝ်းၼႆႉ ထၢတ်ႈၼမ်ႉလဵၵ်း။ ၶဝ်တေ ပေႃးပဵၼ်ထၢတ်ႈမႆႉၵေႃႈ ပေႃးပဵၼ်မႆႉလူင်ၼႆႉၵေႃႈ ထၢတ်ႈမႆႉလူင်ဢႃႉ။ ပေႃးပဵၼ်ယုမ်းပဵၼ်ယိူဝ်ႈ ၸိူဝ်းၼႆႉ ထၢတ်ႈမႆႉဢွၼ်ႇ။ ၶဝ်တေလၢတ်ႈသွင်ၶေႃႈ သွင်ၶေႃႈ ယႂ်ႇလဵၵ်း ယႂ်ႇလဵၵ်းၸွမ်းၵၼ်ၼႃႇ။ ၵွပ်ႈပိူဝ်ႈၼၼ်လႄႈ ပေႃးႁဝ်းၵူဝ်းၵႂၢႆႇၽြႃးပဵၼ်ၸဝ်ႈၼႆႉ လုင်းသြႃႇလၢတ်ႈႁႂ်ႈပေႃႈမႄႈပီႈၼွင်ႉၶဝ် သိုဝ်ႉၽြႃးတွင်းၼႃႇ ၽြႃးတွင်း။ ၽြႃးတွင်းၼႆႉ လီလိူဝ်ပိူၼ်ႈဢႃႉ။ ၽြႃးတွင်းၼႆႉ လီလိူဝ်ပိူၼ်ႈဢႃႉ။ ဢၼ်လုင်းသြႃႇၵျိူၵ်ႈၵႂႃႇ ၽြႃးတွင်းၼႆႉ ၽြႃးတွင်းႁႂ်ႈသူႇၼိုင်ႈ ယႂ်ႇယႂ်ႇ ႁႂ်ႈမီးၶိုပ်ႈပၢႆ ဢမ်ႇၼၼ်ၵေႃႈသွၵ်ႇ ၽြႃးတွင်းၼႃႇ။ ယဝ်ႉၵေႃႈ မီးၸဝ်ႈသီႇဝလီႇ လၢပ်ႈလီ သူႇၼိုင်ႈ၊ ၸဝ်ႈဢုပၵုတ်ႈ ပေႉၽေး သူႇၼိုင်ႈ၊ ၸဝ်ႈသင်ႇၵႅတ်ႇၸေး သထေးတေႃႇၸူဝ်ႈ သူႇၼိုင်ႈ၊ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း သူႇၼိုင်ႈ၊ ၵူႈမဵဝ်း ၵူႈမဵဝ်းၼႃႇ ႁႂ်ႈပဵၼ်တွင်းၼႃႇ ႁႂ်ႈပဵၼ်တွင်း။ ပေႃးဝႃႈပဵၼ်တွင်းၼႆ မၼ်းဢမ်ႇလူႉဢမ်ႇလႅဝ် မၼ်းဢမ်ႇႁၵ်း ဢမ်ႇဝိၼ်ႈၼႃႇ မၼ်းဢမ်ႇႁၵ်းဢမ်ႇဝိၼ်ႈ။ ဢၼ်မဵဝ်းႁဝ်းၶူဝ်းသွင်ႇႁဝ်းၼႆႉ ပေႃးႁၵ်း ပေႃးမၼ်းဝိၼ်ႈၼႆ မၼ်းတေတိူဝ်ႉၶိူၵ်ႈၸဝ်ႈၶွင်မၼ်း။ သင်ဝႃႈႁဝ်းဢဝ်မႆႉႁဵတ်းၼႆၼႆႉ ပေႃးပီယၢဝ်းၶၢဝ်းႁိုင် မၼ်းၵေႃႈၽင်ႉ မၼ်းၵေႃႈဢူႉ မၼ်းၵေႃႈၸတ်ႉ မၼ်းၵေႃႈလႅဝ်။ ၵွပ်ႈပိူဝ်ႈၼၼ်လႄႈ လုင်းသြႃႇၵေႃႈ ဢမ်ႇလႆႈၸႂ်ႉသေၵေႃႈၵႆႇၼႃႇ ဢမ်ႇလႆႈၼႄႉၼမ်းၼႃႇ။ ပေႃးပဵၼ်ၽြႃးမႆႉ ပေႃးပဵၼ်ၽြႃးလိၼ် မႃႇတေႃႇတသ မၼ်းတေႃႇတုမ်ႉၺႃး တွႆႇၺႃး မၼ်းၵေႃႈဝိ မၼ်းၵေႃႈဝၢင်ႈၼႃႇ။ ၵွပ်ႈပိူဝ်ႈၼၼ်လႄႈ ပေႃးပဵၼ်ၽြႃးမၢၵ်ႇႁိၼ် မၼ်းၵေႃႈၸတ်ႉ မၼ်းၵေႃႈတႅၵ်ႇၼႃႇ။ ႁဝ်းၵူဝ်းၵႂၢႆႇၼႆႉ ပဵၼ်ၽြႃးတွင်းၼႆႉ လီလိူဝ်ပိူၼ်ႈၼေႃႈ။ မၼ်းတွင်းၼႆႉပဵၼ်ၶမ်းဢႃႉ ၶမ်းတင်းတွင်းၼႆႉ ပဵၼ်ၸိူဝ်ႉၶိူဝ်းလဵဝ်ၵၼ် ပိူၼ်ႈႁွင်ႉဝႃႈ တၵုၼ်လဵဝ်ၵၼ် ၶိူဝ်းလဵဝ်ၵၼ်ၼႃႇ ၶမ်းႁႄႉတွင်းႁႄႉ။ ၽြႃးၼႆႉ လူဝ်ႇပဵၼ်တွင်း မီးၽြႃးပဵၼ်ၸဝ်ႈၼိုင်ႈသူႇ ၶႅမ်ႉၶႅမ်ႉ၊ ယဝ်ႉၵေႃႈ မီးၸဝ်ႈသီႇဝလီႇၼိုင်ႈသူႇ၊ ၸဝ်ႈဢုပၵုတ်ႈၼိုင်ႈသူႇ၊ ၸဝ်ႈသင်ႇၵႅတ်ႇၸေးၼိုင်ႈသူႇ၊ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼိုင်ႈသူႇ ၼႆႉၼႆႉ။ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ လမ်ႇလွင်ႈသုတ်းဢႃႉ။ ပေႃးဝႃႈမၼ်း ပေႃးတေလၢတ်ႈပိုၼ်း လွင်ႈၼႂ်းသႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈၼႆႉ မၼ်းၸဝ်ႈပဵၼ်ၽီပႂ်ႉသႃႇသၼႃႇ 5000 ၼႆႉၵမ်းလဵဝ်ဢႃႉၼႃႇ။ ၽီပႂ်ႉသႃႇသၼႃႇ 5000။ ယဝ်ႉၵေႃႈ မၼ်းၸဝ်ႈယူႇတီႈမိူင်းၼိပ်ႉပၢၼ်ႇ ၸၼ်ႉထီႉသီႇ ၸတုမႁႃႇရႃႇၸိၵႃႇ ၵႃႈပဵၼ်ၵႅဝ်ႈဝႅၼ်ငိုၼ်းၶမ်း ငိုၼ်းၶမ်း ၵႅဝ်ႈသႅင်ငိုၼ်းၶမ်းတင်းသဵင်ႈၼႆႉ မၼ်းၸဝ်ႈပဵၼ်ၽူႈလႆႈပႂ်ႉဢုပ်ႉပိူင်ႇဝႆႉ တီႈမိူင်းၼိပ်ႉပၢၼ်ႇၼႃႇ။ ၵႃႈပဵၼ် ပေႃးၵႂၢမ်းတႆးႁဝ်းဝႃႈ ရတၼႃႇ ၵႅဝ်ႈသႅင်ငိုၼ်းၶမ်းတင်းသဵင်ႈၼႆႉ မၼ်းၸဝ်ႈၼႆႉ လႆႈပႂ်ႉဝႆႉ လႆႈပဵၼ်ၸဝ်ႈၶွင်မၼ်းၼႃႇ တီႈမိူင်းၼိပ်ႉပၢၼ်ႇၼႆႉၼႃႇ။ ပေႃးၸိူင်ႉၼၼ်ၵေႃႈ ၵေႃႉလႂ်ႁဵတ်းတၢင်းလီ ၵေႃႈ ၵေႃႉလႂ်ထုၵ်ႇလႆႈသူးလႆႈလၢပ်ႈ ၵေႃႉလႂ်ထုၵ်ႇလႆႈမီးၵုသူဝ်ႇၵၢမ်ႇထိုင်ယဝ်ႉ လူဝ်ႇလႆႈၸၢမ်ႇ ၼႂ်းမိူင်းၵူၼ်း ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ။ ၵိၼ်ဢမ်ႇသဵင်ႈ ၸၢႆႇဢမ်ႇသဵင်ႈ ၸႂ်ႉဢမ်ႇသဵင်ႈလႆႈၼၼ်ႉ ၶဝ်ၸဝ်ႈၼႆႉ ၶဝ်မီးၼႃႈတီႈတူၺ်း ၵူၼ်းႁဝ်းၼႃႇ။ ၵူၼ်းႁဝ်းႁဵတ်းၸိူင်ႉႁိုဝ် ႁဵတ်းတၢင်းလီ ႁဵတ်းၵၢၼ်ႁဵတ်းငၢၼ်း ႁဵတ်းၵၢၼ်ႁႃလဵင်ႉတွင်ႉ လွင်ႈယူႇလွင်ႈသဝ်း လွင်ႈလၢတ်ႈလွင်ႈၸႃ လွင်ႈၵႂႃႇလွင်ႈပႆ လွင်ႈႁဵတ်းလွင်ႈသၢင်ႈ လွင်ႈၶိုင်ပွင် ၸၢတ်ႈပၢၼ်ၵူၼ်းၶဝ်ၼႆႉ ၶဝ်ၸဝ်ႈၼႆႉပဵၼ်ၽူႈယိပ်းဝႆႉတင်းသဵင်ႈ ယဝ်ႉၵေႃႈႁၼ်ၸွမ်းၵူႈဝၼ်း ၵူႈလိူၼ် ၵူႈပီ။ ပေႃးဝႃႈ ဝၼ်းလိူၼ်မူၼ်း ဝၼ်းသိၼ်ဝၼ်းထမ်းၼႆႉ တူဝ်ၸဝ်ႈၼႆႉ မႃးမိူင်းၵူၼ်း။ ပေႃးပဵၼ်ဝၼ်းၸိူင်ႉၼႆၼႆႉ ဢမ်ႇၸႂ်ႈဝၼ်းသိၼ်ၼႆႉ ပဵၼ်တပႄးမၼ်းၸဝ်ႈ။ တပႄးၸဝ်ႈ ဝႃႈပဵၼ်ၽီဢၼ်တီႈယူႇၼႂ်းမိူင်းၵူၼ်းႁဝ်းၼႆႉ လူလွမ်ပႂ်ႉပႃးဝႆႉ ၵူႈတီႈၵူႈတၢင်းၼႃႇ ၵူႈတီႈၵူႈတၢင်း။ ၽႂ်လႂ်ႁဵတ်းသင်ၼႆၼႆႉ ပိူၼ်ႈဢမ်ႇႁၢမ်ႈလူး၊ ၶႂ်ႈႁဵတ်းသင်ၵေႃႈႁဵတ်းလႆႈ၊ ၶႂ်ႈလၢတ်ႈသင်ၵေႃႈလၢတ်ႈလႆႈ။ ၵူၺ်းၵႃႈ သင်ဝႃႈႁဵတ်းဢမ်ႇမႅၼ်ႈၼႆလႄႈ ဝူတ်ႈမၼ်း တိုၼ်းလႆႈၶၢမ်ႇဢမ်ႇႁၢင်ႉ ၼၼ်ႉတႄႉ မၼ်းဢမ်ႇမီးၽႂ်ၽွင်းလိူဝ်လႆႈၼႃႇ။ ဝူတ်ႈမၼ်း ဢပျတ်ႈမၼ်း တိုၼ်းလႆႈၶၢမ်ႇ တိုၼ်းလႆႈတႅၼ်း။ ပေႃးထုၵ်ႇၼီႈၵေႃႈ တိုၼ်းလႆႈတႅၼ်း။ ဢၼ်ၼႆႉၼႆႉ ဝႃႈၵူၼ်းၶိူဝ်းလႂ်ၼႃႇ လဵပ်ႈႁဵၼ်းတူၺ်း ၽႃႇသႃႇမိူင်းပိူၼ်ႈ ဢၼ်ပိူၼ်ႈဢမ်ႇၼပ်ႉထိုဝ် မိူၼ်ႁဝ်း ပိူၼ်ႈၵေႃႈသွၼ်မိူၼ်ၵၼ်ၼႃႇ၊ ၵႂၢမ်းသွၼ်ၼႆႉမိူၼ်ၵၼ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဵတ်းၸိူင်ႉႁိုဝ်ၵေႃႈလႆႈ၊ ၵူၼ်းႁဝ်းၼႆႉ ႁဵတ်းၸိူင်ႉႁိုဝ်ၵေႃႈလႆႈ။ မၼ်းမိူၼ်ၸိူင်ႉၼင်ႇ ၵူင်ႉငဝ်း ၵႂႃႇၸွမ်းတူဝ်ႁဝ်းၼၼ်ႉၼႃႇ။ လွင်ႈတၢင်းဢၼ်ႁဝ်းႁဵတ်းၵႂႃႇၼၼ်ႉ ႁဝ်းလႆႈတင်ႈၸႂ်သေႁဵတ်းၵေႃႈယဝ်ႉ၊ ႁဝ်းဢမ်ႇလႆႈတင်ႈၸႂ်ၵေႃႈယဝ်ႉ၊ ႁဝ်းႁူႉသေႁဵတ်းၵေႃႈယဝ်ႉ၊ ႁဝ်းဢမ်ႇႁူႉသေႁဵတ်းၵေႃႈယဝ်ႉ။ ပေႃးဝႃႈ ပေႃးပဵၼ်ၵူၼ်းထမ်ႇမတႃႇၼႆႉၼႃႇ ပေႃးပဵၼ်ၵူၼ်းယူဝ်းယူဝ်း ၵူၼ်းၼုင်ႈၶူဝ်းသွင်ၶႅၼ် ယဝ်ႉၵေႃႈ ၵူၼ်းဝၢၼ်ႈၵူၼ်းၼႃး မိူၼ်ၸိူင်ႉၵူၼ်းယူဝ်းယူဝ်းၼႆႉလႄႈ ၵမ်ႇၼႆႉလႄႈ ၵၢၼ်ၵႃႈထမ်း ၵမ်ႇ ဝူတ်ႈဢၼ်လႆႈႁဵတ်းၼၼ်ႉ ႁဵတ်းလီၵေႃႈ လႆႈၸၢမ်ႇတၢင်းလီ၊ ႁဵတ်းဢမ်ႇလီၵေႃႈ လႆႈႁဵတ်းၵေႃႈ ၵေႃႉၼၼ်ႉလႆႈၵူၺ်းၼႃႇ။ တၢင်းလၢတ်ႈၵေႃႈ မိူၼ်ၵၼ်ၼႃႇ။ တၢင်းလၢတ်ႈၼႆႉ မီးႁႅင်းၼႃႇ။ လၢတ်ႈႁႂ်ႈပိူၼ်ႈႁၵ်ႉၵၼ်၊ လၢတ်ႈႁႂ်ႈပိူၼ်ႈလီၵၼ်၊ လၢတ်ႈႁႂ်ႈပိူၼ်ႈၽွမ်ႉၵၼ်၊ ဢၼ်ၼႆႉၵေႃႈ ပဵၼ်ဝၸီႇၵုသူဝ်ႇ၊ ဝၸီႇၵုသူဝ်ႇ။ ပေႃးႁဝ်းလႆႈဝူၼ်ႉၼႂ်းၸႂ်ႁဝ်း ၶႂ်ႈႁႂ်ႈပိူၼ်ႈၶိုၼ်ႈယႂ်ႇ၊ ၶႂ်ႈႁႂ်ႈပိူၼ်ႈႁၵ်ႉၵၼ်၊ ၶႂ်ႈႁႂ်ႈပိူၼ်ႈၽွမ်ႉၵၼ်၊ ၶႂ်ႈႁႂ်ႈပိူၼ်ႈလီၵၼ်၊ ပေႃးႁဝ်းလႆႈဝူၼ်ႉၸိူင်ႉၼႆၼႆႉ ပဵၼ်မၼေႃးၵုသူဝ်ႇ။ ပေႃးႁဝ်းလႆႈႁဵတ်းသၢင်ႈ ဢဝ်တူဝ်ႁဝ်းႁဵတ်းသၢင်ႈ ႁဵတ်းႁႂ်ႈပိူၼ်ႈႁၵ်ႉၵၼ်၊ ႁဵတ်းႁႂ်ႈပိူၼ်ႈၽွမ်ႉၵၼ်၊ ႁဵတ်းႁႂ်ႈပိူၼ်ႈၶိုၼ်းလီၵၼ်၊ ဢၼ်ၼႆႉပဵၼ်ၵႃႇယၵုသူဝ်ႇ။ ၵုသူဝ်ႇယႂ်ႇလိူဝ်ပိူၼ်ႈ။ ဢၼ်တူဝ်ႁဝ်းလႆႈႁဵတ်းၼႆႉ ၵုသူဝ်ႇယႂ်ႇလိူဝ်ပိူၼ်ႈ။ ဢၼ်သူပ်းႁဝ်းလႆႈလၢတ်ႈၵေႃႈ ပဵၼ်ဝၸီႇၵုသူဝ်ႇ၊ ဢၼ်ၸႂ်ႁဝ်းလႆႈဝူၼ်ႉၵေႃႈ ပဵၼ်မၼေႃးၵုသူဝ်ႇ။ မၼ်းၵေႃႈပဵၼ်ၵုသူဝ်ႇတင်းသၢမ်ဢၼ်။ ၵူၺ်းၵႃႈ ဢၼ်တူဝ်ႁဝ်းလႆႈႁဵတ်းၼၼ်ႉ ၵုသူဝ်ႇယႂ်ႇလိူဝ်ပိူၼ်ႈ။ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ ပေႃးၵူဝ်းၵႂၢႆႇၼႆႉၼႃႇ ယႃႇပေသႂ်ႇၼိူဝ်ႉ ယႃႇပေသႂ်ႇပႃၼႃႇ၊ မၼ်းၸွမ်းၵိၼ်ၵူၺ်း။ ပဵၼ်လဝ်ႈဝႃႈ ၵႆႇဝႃႈ မူဝႃႈ မၼ်းၸွမ်းၵိၼ်ႁႄမဵဝ်းၼႃႇ။ မၼ်းၸဝ်ႈသုတ်ႇလူမ်းႁႂ်ႈယူႇ မိူၼ်ၼင်ႇႁဝ်းတၢင်ႇသွမ်းတေႃႇၽြႃးပဵၼ်ၸဝ်ႈၼၼ်ႉၼႃႇ၊ ႁဝ်းလႆႈတၢင်ႇသွမ်းတေႃႇၽြႃးပဵၼ်ၸဝ်ႈၼႆႉ ႁဝ်းတၢင်ႇမၢၵ်ႇမႆႉ ပိူၼ်ႈၵေႃႈသုတ်ႇဢၢႆၵူၺ်း။ ႁဝ်းတၢင်ႇၶဝ်ႈမႂ်ႇၽၵ်းမႂ်ႇ ဢၼ်ႁဝ်းၽၵ်းဢသၢၵ်ႈလွတ်ႈၼႃႇ ၼႆႉၵေႃႈပိူၼ်ႈသုတ်ႇဢၢႆၵူၺ်း။ ႁဝ်းဢဝ်မၢၵ်ႇမႆႉမၢၵ်ႇတွၵ်ႇမႃးလူႇၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈၵေႃႈသုင်းဢၢႆၵူၺ်း။ မိူၼ်ၵၼ်ၼႃႇ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ လႆႈႁပ်ႉၽွၼ်းတီႈၸဝ်ႈၽူမ်ၼႃႇ၊ ၸဝ်ႈၽြႃးၽူမ် ပဵၼ်ဢမတၼႃႇ ဢမ်ႇမီးဝၼ်းတၢႆ ဢမ်ႇတၢႆႁေပွၵ်ႈ။ ယဝ်ႉၵေႃႈ ၸဝ်ႈၵေႃႈ ဢမ်ႇၵိၼ်သင်ၵူၺ်း။ ပေႃးသူၸဝ်ႈၵူဝ်းၵႂၢႆႇၼႆႉ သူၸဝ်ႈယႃႇပေလူႇ တၢင်းလူႇ ဢၼ်တီႈ ဢၼ်ပဵၼ်တၢင်းလူႇတီႈၵူၼ်းႁဝ်းၸႂ်ႉၼႆႉၼႃႇ မၼ်းၸဝ်ႈဢမ်ႇဢဝ်ႁႂ်ႈမဵဝ်းလူးၼႃႇ ၼေႃႈ။ ၵမ်ႈၽွင်ႈ သိုဝ်ႉဢၼ်ၵႃႈဢၼ်ၶၼ်မႃးလူႇ သိုဝ်ႉ သိုဝ်ႉမဵဝ်းမဵဝ်းမႃးလူႇၸိူင်ႉၼႆ မၼ်းၵေႃႈဢမ်ႇၵျိူၵ်ႈ။ ဢၼ်မၼ်းၸဝ်ႈၵျိူၵ်ႈၼႆႉ ႁႂ်ႈၼႂ်းႁူဝ်ၸႂ်ႁဝ်းမီးသတ်ႉထႃႇ ယုမ်ႇယမ် လႄႈ ၶုၵ်းၸႂ်လႆႈ ဝႆႈၽြႃးပဵၼ်ၸဝ်ႈ ၵူႈဝၼ်း ၵူႈဝၼ်းၼႆၵူၺ်း မၼ်းၸဝ်ႈၵျိူၵ်ႈၸိူင်ႉၼႆၵူၺ်း။ ပေႃးဝႃႈႁဝ်းဝႆႈၽြႃးပဵၼ်ၸဝ်ႈ သင်ဝႃႈႁဝ်းဢမ်ႇမီးမွၵ်ႇ ႁဝ်းဢမ်ႇမီးတဵၼ်းၼႆၵေႃႈ ႁဝ်းၵေႃႈဢဝ်မိုဝ်းႁဝ်း 10 ၼိဝ်ႉၼႆႉ ယုၵ်ႉၶိုၼ်ႈမႃးဝႆႈႁဵတ်းၼႆၵေႃႈ တႅၼ်းတၢင်မွၵ်ႇယႃႈၶဝ်ႈတႅၵ်ႇ တႅၼ်းတၢင်တဵၼ်းၾႆး တဵၼ်းႁွမ်တင်းမူတ်းၶႃႈယဝ်ႉၼႃႇ။ ဢၼ်ၼႆႉႁဝ်းၶႃႈလႆႈယိၼ်း လႆႈႁူႉ လွင်ႈဝႃႈ လွၼ်ႉမွၼ်းဢၼ်တႄႉမၼ်းပဵၼ်ၸိူင်ႉၼႆၶႃႈၼႃႇ။ လွၼ်ႉမွၼ်းဢၼ်တႄႉတႄႉ မၢင်ၵေႃႉ ပေႃးတေဝႆႈၼႆ ဝႆႈမူ ဝႆႈၵႆႇ ဝႆႈလဝ်ႈၸိူင်ႉၼႆ ဢၼ်ၼႆႉတႄႉ ယႃႇပေဝႆႈလႃးလႃးၼႃႇ မၼ်းဢမ်ႇၵျိူၵ်ႈၶႃႈ။ မၼ်းၸဝ်ႈဢမ်ႇၵျိူၵ်ႈလႃးလႃး။ ဢဝ်ၵႆႇတၢႆႁေဝႆႈၵေႃႈဢမ်ႇၵျိူၵ်ႈ၊ ဢဝ်လဝ်ႈၶၢဝ်ဝႆႈၵေႃႈဢမ်ႇၵျိူၵ်ႈ၊ လဝ်ႈလႅင်ၵေႃႈဢမ်ႇၵျိူၵ်ႈ၊ ဢဝ်ႁူဝ်မူမႃးဝႆႈၵေႃႈဢမ်ႇၵျိူၵ်ႈ၊ ဢမ်ႇၵျိူၵ်ႈလႃးလႃးၼႃႇ။ သင်ပဵၼ်မွၵ်ႇၵေႃႈ မွၵ်ႇႁွမ်ႁွမ်၊ မွၵ်ႇမဵဝ်းလႂ်ၶႃႈ တီႈမၼ်းမီးဢၢႆႁွမ် ၼႆႉတႄႉၵျိူၵ်ႈ မွၵ်ႇသပ်ႉပထ မွၵ်ႇပွင်မီးဢၢႆႁွမ်ၼႃႇ၊ မွၵ်ႇဢၢႆႁွမ်။ တဵၼ်းၵေႃႈပဵၼ်တဵၼ်းႁွမ် ၸိူင်ႉၼႆတႄႉ လႆႈယူႇ ပေႃးၶႂ်ႈလူႇ လူႇၵေႃႈလႆႈ ဢမ်ႇလူႇၵေႃႈလႆႈ မၼ်းၸဝ်ႈၵေႃႈဢမ်ႇဝႃႈသင်ၼႃႇ။ ၵူၺ်းၵႃႈ ဢၼ်ၸဝ်ႈႁဝ်းလူဝ်ႇတႄႉလူဝ်ႇ ႁဝ်းလူဝ်ႇဝႆႈၽြႃးပဵၼ်ၸဝ်ႈ ႁဝ်းၵေႃႈဝႆႈၽြႃးၶၢမ်ႇသိၼ် ဝႆႈၽြႃးႁေ ၶၢမ်ႇသိၼ်ႁႃႈႁေ ၼင်ႈသမႃႇထိဢိတ်းၼိုင်ႈ ယဝ်ႉၵေႃႈ ၽႄႇမဵတ်ႉတႃႇ ယၢတ်ႇၼမ်ႉ ၸိူင်ႉၼႆလႄႈ မၼ်းပဵၼ်ၵၢၼ်လီၵုသူဝ်ႇၼႃႇ။ မၼ်းၸဝ်ႈၵျိူၵ်ႈ မၼ်းၸဝ်ႈၵေႃႈတေၸွႆႈႁဝ်းၼႃႇ၊ မၼ်းၸဝ်ႈတေၸွႆႈႁဝ်း။ ၽိုၵ်းၵၢၼ်ႁဵတ်းလွင်ႈ ႁႂ်ႈလႆႈၵုသူဝ်ႇလီၼႆႉ ႁႂ်ႈလႆႈၵၢမ်ႇလီၼႆႉ မၼ်းတေလႆႈၸႂ်ႉၶၢဝ်းယၢမ်း ၸႂ်ႉၶၢဝ်းယၢမ်း ၶၢဝ်းတၢင်း 6 လိူၼ် ၶၢဝ်းတၢင်း 3 လိူၼ်ၼႃႇ၊ 3 လိူၼ်ထိုင် 6 လိူၼ်ၼႆႉ မၼ်းတေႁၼ်ဢၵျူဝ်း။ မိူၼ်ၸိူင်ႉႁဝ်းဝႃႈ ၶႃႈႁဝ်းတေ ၶႃႈတေဢမ်ႇႁဵတ်းတၢင်းမိူၵ်ႈဢဝ် ၼႂ်းၵႃႈၼႃႈၼႆႉ ၶႃႈတေႁဵတ်းတၢင်းလီၵူၺ်းၼႆ။ တင်ႈတႄႇဝၼ်းႁဝ်းဝႃႈၸိူင်ႉၼၼ် ႁဝ်းၵေႃႈ ၶႂ်ႈႁဵတ်းသင်ၵေႃႈႁဵတ်း ၵၢၼ်ဢၼ်ႁဝ်းႁဵတ်းၼၼ်ႉ ႁဵတ်းလႆႈၵူႈမဵဝ်း။ ၵူၺ်းၵႃႈ ႁဝ်းလူဝ်ႇႁဵတ်း မီးသတိၼႃႇ၊ မီးသတိ မီးသမႃႇထိ မီးပိၺ်ႇၺႃႇ ၵႂႃႇၸွမ်း ဢၼ်မၢၼ်ႇမႅၼ်ႈၼႃႇ၊ ၵႂႃႇၸွမ်းဢၼ်မၢၼ်ႇမႅၼ်ႈ ဢၼ်ထုၵ်ႇမႅၼ်ႈၸွမ်း ဢၼ်ထုၵ်ႇမႅၼ်ႈၸွမ်းၵူႈပိူင်ပိူင်ၼၼ်ႉၼႃႇ။ ပေႃးတေဝႃႈထုၵ်ႇမႅၼ်ႈၸိူင်ႉၼၼ် ထုၵ်ႇမႅၼ်ႈၸိူင်ႉၼႆၼႆၵေႃႈ မၼ်းၼမ်ၼႃႇ။ ႁဝ်းလူဝ်ႇဝူၼ်ႉတူၺ်းလီလီ ၸဵၼ်းၸႃးလီလီ ဝူၼ်ႉလီလီ ႁႄႉလႄႈ ၸႂ်ႉၺၢၼ်ႇပိၺ်ႇၺႃႇ ၸႂ်ႉသတိပိၺ်ႇၺႃႇ ႁဵတ်းၵႂႃႇ ၶိုင်ၵႂႃႇ ႁဵတ်းသၢင်ႈၵႂႃႇ ပူၵ်းပွင်ၵႂႃႇ သိုပ်ႇၵႂႃႇ သိုပ်ႇၵႂႃႇ ယႃႇၵိုတ်း ယႃႇလိုဝ်ႈ ယႃႇႁူၼ်လင်။ ၵၢၼ်သင်ၵေႃႈယဝ်ႉ ဢၼ်ႁဝ်းႁဵတ်းယူႇတိၵ်းတိၵ်းၼႆႉ မၼ်းတေဢွင်ႇယူႇဝၼ်းၼိုင်ႈ။ မၼ်းမိူၼ်ၵူၼ်းၽုၵ်ႇတူၼ်ႈမႆႉ မၢၵ်ႇမူင်ႈ မၢၵ်ႇလၢင်း မၢၵ်ႇၸွၵ်း မၢၵ်ႇဢူဝ်း ပေႃးႁဝ်းၽုၵ်ႇလူင်းလိၼ်ယဝ်ႉၼႆၵေႃႈ ႁၢၵ်ႈမၼ်းၸပ်းလိၼ်ယဝ်ႉၼႆ ႁဝ်းၵေႃႈဢဝ်ၼမ်ႉႁူတ်းပၼ် ဝၼ်းဢိတ်းဝၼ်းဢိတ်း မၼ်းတေယႂ်ႇၶိုၼ်ႈ ယႂ်ႇၶိုၼ်ႈ တူၼ်ႈမၼ်းတေယႂ်ႇၶိုၼ်ႈ။ ပေႃးလႆႈ 3 ပီ မၼ်းၵေႃႈတေမွၵ်ႇ တေမၢၵ်ႇ ပၼ်ႁဝ်းလႆႈၵိၼ်မၢၵ်ႇမၼ်းၵူၺ်း။ တၢင်းလီဢၼ်ႁဝ်းႁဵတ်းသၢင်ႈၵေႃႈမိူၼ်ၵၼ် မိူၼ်ႁဝ်းၽုၵ်ႇတူၼ်ႈမၢၵ်ႇ မၢၵ်ႇဢူဝ်း မၢၵ်ႇၸွၵ်း မၢၵ်ႇမူင်ႈ မၢၵ်ႇလၢင်း ၼႃႇ ႁဝ်းၽုၵ်ႇဝႆႉ တူၼ်ႈသင်ၵေႃႈယဝ်ႉ ဢၼ်ႁဝ်းၽုၵ်ႇလူင်းလိၼ်ၼႆႉ ပေႃးၽုၵ်ႇဢဝ်ၼႆ ဢဝ်ၼမ်ႉႁူတ်းပၼ် ဝၼ်းဢိတ်းဝၼ်းဢိတ်း ထႅင်ႈ 3 ပီ ႁဝ်းတေလႆႈႁၼ်မွၵ်ႇ တေလႆႈႁၼ်မၢၵ်ႇမၼ်းၵူၺ်းၼႃႇ။ ၵူၼ်းႁဵတ်းတၢင်းလီၵေႃႈမိူၼ်ၼႆဢႃႉ ႁဵတ်းၵႂႃႇ ႁဵတ်းၵႂႃႇ ယႃႇၵိုတ်း ယႃႇလိုဝ်ႈ ယႃႇႁူၼ်လင် ယႃႇပေသႄႉ ယႃႇပေၼႄး ၼႃႇ ယႃႇပေသႄႉ ယႃႇပေၼႄး။ ပိူၼ်ႈဝႃႈ ၵူၼ်းဢၼ်ၵၢမ်ႇလီၼႆႉ ၶဝ်သႄႉတူဝ်ၵဝ်ႇဢႃႉ ၶဝ်ဢမ်ႇသႄႉတူဝ်ၵဝ်ႇ။ ၵူၼ်းသႄႉတူဝ်ၵဝ်ႇ တင်းဢမ်ႇသႄႉတူဝ်ၵဝ်ႇ မိူၼ်ႁိုဝ်ၵၼ်ၼႃႇ။ ၵူၼ်းၵေႃႉၼိုင်ႈၼႆႉ မၼ်းသႄႉတူဝ်ၵဝ်ႇဝႃႈ ၵဝ်ၶႂ်ႈမီးငိုၼ်းႁေ 10 လၢၼ်ႉၵူၺ်း ဢေႃႈ ၵူၺ်းၼႃႇ မၼ်းတေႁိုဝ်မီးလႆႈလႃႇ။ တၢင်းႁဵတ်းၵေႃႈဢမ်ႇၵျႃႉ ပိင်ႇၺႃႇၵေႃႈဢမ်ႇၵျႃႉ တၢင်းႁႃၵေႃႈဢမ်ႇၵျႃႉ မၼ်းတေႁိုဝ်မီးလႆႈလႃႇ ၼႆႉ ဢၼ်ပဵၼ်ၵႂၢႆႇသိၼ်ႇမၢၵ်ႉၼၼ်ႉၼႃႇ ဢၼ်ပဵၼ်ၵႂၢမ်းထၢမ်ၼၼ်ႉၼႃႇ မၼ်းႁဵတ်းႁႂ်ႈၵေႃႉၼၼ်ႉၼႆႉ ဢမ်ႇၶိုၼ်ႈယႂ်ႇလႆႈဝႃႈ ဢမ်ႇၶိုၼ်ႈယႂ်ႇလႆႈ။ ၵွပ်ႈပိူဝ်ႈထၢမ်ၶိုၼ်းတူဝ်ၵဝ်ႇဝႃႈ မၼ်းတေႁိုဝ်မီးလႆႈလႃႇ မၼ်းတေမႃးတၢင်းလႂ် မၼ်းတေႁိုဝ်မီးလႆႈ ပိင်ႇၺႃႇၵေႃႈဢမ်ႇၵျႃႉ တၢင်းႁဵတ်းၵေႃႈဢမ်ႇၵျႃႉ တၢင်းႁႃၵေႃႈဢမ်ႇလႅတ်း မၼ်းတေႁိုဝ်မီးလႆႈၼႆႉ တေႁဵတ်းႁိုဝ်မီးလႆႈ ဢၼ်ဝႃႈၼၼ်ႉ ၶေႃႈထၢမ်ဢၼ်ၼၼ်ႉ ၵွပ်ႈပိူဝ်ႈသႄႉတူဝ်ၵဝ်ႇဢႃႉၼႃႇ မၼ်းသႄႉတူဝ်ၵဝ်ႇ ပဵၼ်ၶေႃႈထၢမ်ပႆၼႃႇ ၵႂၢႆႇသိၼ်ႇမၢၵ်ႉ ပိူၼ်ႈတေႁဵတ်းဢႃႇလႃႇ ပေႃးဝႃႈႁဝ်းတေႁဵတ်းသင်ၼႆၼႆႉ ႁဝ်းတမ်းၸႂ်တမ်းၶေႃး ယုမ်ႇယမ်ဝႃႈ ပေႃးၵဝ်ႁဵတ်း မၼ်းတေပဵၼ်မႃး၊ ပေႃးၵဝ်ႁဵတ်း မၼ်းတေပဵၼ်လႆႈ၊ ပေႃးၵဝ်ႁဵတ်း မၼ်းတိုၼ်းဢွင်ႇ။ သင်ဝႃႈၵဝ်ႁဵတ်းတိၵ်းတိၵ်း ဢမ်ႇဝၼ်းၼိုင်ႈၵေႃႈဝၼ်းၼိုင်ႈ မၼ်းတိုၼ်းလႆႈ မၼ်းတိုၼ်းဢွင်ႇ မၼ်းတိုၼ်းပဵၼ်မႃး။ ၼႂ်းၸႂ်ႁဝ်းၼႆႉ ႁႂ်ႈမၼ်ႈၸႂ်ဝႃႈ မၼ်းတိုၼ်းပဵၼ် မၼ်းတိုၼ်းလႆႈ မၼ်းတိုၼ်းဢွင်ႇ မၼ်းတိုၼ်းမၢၼ်ႇၼႆႉ။ ဢၼ်ၼႆႉလႄႈ ပေႃးၼႂ်းၸႂ်ႁဝ်းၼႆႉ ႁဝ်းဢမ်ႇထၢမ်ၼႃႇ မၼ်းတေမႃးၸိူင်ႉႁိုဝ် ႁဝ်းဢမ်ႇထၢမ်၊ မၼ်းတေမီးၸိူင်ႉႁိုဝ် ႁဝ်းၵေႃႈဢမ်ႇထၢမ်၊ ႁဝ်းဢမ်ႇထၢမ်သင်။ ယႃႇပေထၢမ်လႃးလႃး၊ ႁႂ်ႈၶတ်းၸႂ်ႁဵတ်း သိုပ်ႇ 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 မိူၼ်ၸိူင်ႉၵူၼ်းၶိုၼ်ႈလွႆၼၼ်ႉၼႃႇ၊ ယၢင်ႈၶိုၼ်ႈၵမ်းယၢင်ႈ ၵမ်းယၢင်ႈ။ ပေႃးဝႃႈႁဝ်းတင်ႈတႄႇယၢင်ႈၶိုၼ်ႈ ယၢင်ႈထီႉၼိုင်ႈ ႁဝ်းၵေႃႈ ယၢင်ႈထီႉသွင် ယၢင်ႈထီႉသၢမ် ယၢင်ႈထီႉသီႇ ယၢင်ႈထီႉႁႃႈ ယၢင်ႈထီႉႁူၵ်း ယၢင်ႈထီႉၸဵတ်း ယၢင်ႈထီႉပႅတ်ႇ ယၢင်ႈထီႉၵဝ်ႈ မၼ်းတေၶိုၼ်ႈထိုင်ၼိူဝ်ၸိၵ်းလွႆလႆႈယူႇ။ ၵူၼ်းၶိုၼ်ႈလွႆသုင်ၵေႃႈမိူၼ်ၵၼ်။ ပေႃးႁဝ်းယူႇတီႈတိၼ်လွႆႁေ မုင်ႈတူၺ်းဝႃႈ ဢူၺ်း သုင်မႃးသုင်ဢႃႈ၊ မုင်ႈတူၺ်းၸိၵ်းမၢၵ်ႇႁူဝ် ပေႃးယၢတ်ႇတူၵ်းဢႃႈ။ ပေႃးႁဝ်းယူႇၵႃႈတီႈတိၼ်ႁေ ဝႃႈၸိူင်ႉၼၼ်ၼႆ ႁဝ်းဢမ်ႇမီးဝၼ်းတေလႆႈၶိုၼ်ႈယဵပ်ႇၼိူဝ်ၸိၵ်းလွႆသုင်လႆႈ၊ ဢမ်ႇမီး။ ၵူၺ်းၵႃႈ ပေႃးႁဝ်းဢမ်ႇဝူၼ်ႉသင် ယၢင်ႈၶိုၼ်ႈၵမ်းယၢင်ႈ ၵမ်းယၢင်ႈ ၵမ်းယၢင်ႈ ဢမ်ႇႁိုင်ဢမ်ႇၼၢၼ်း ၼိူဝ်လွႆသုင်ၼၼ်ႉ မၼ်းၵေႃႈယူႇတႂ်ႈၽႃႇတိၼ်ႁဝ်းၵူၺ်း၊ ႁဝ်းၵေႃႈၸုၵ်းၼိူဝ်ၸိၵ်းလွႆလႆႈ။ ပေႃးၸုၵ်းၼိူဝ်သုင်သုင် သမ်ႉတေႁၼ်ၵႆ ႁၼ်ၵူႈမဵဝ်းၼႃႇ၊ ႁၼ်ၵႂၢင်ႈႁၼ်ၵႆ။ ၵူၼ်းမိူင်း မိူဝ်ႈႁဝ်းၵေႃႈလဵၵ်ႉၼႆႉ ပဵၼ်တႆးႁဝ်း ပဵၼ်တႆးဢၼ်ယူႇတီႈယၢၼ်ႇၵုင်ႇၼႆႉ ပိူၼ်ႈႁွင်ႉဝႃႈ ဝၢၼ်ႈတွင်တူၺ်ၼႆဝႃႈ၊ မီးဝၢၼ်ႈၼိုင်ႈတီႈယၢၼ်ႇၵုင်ႇၼႆႉ ပဵၼ်တႆးႁဝ်းၼႃႇ။ မၼ်းမေႃႁွင်ႉၵႂၢမ်းၼႃႇ၊ မၼ်းႁွင်ႉၵႂၢမ်းဝႃႈႁိုဝ်ၼႆ ၶတ်းၸႂ်လႄႈၼႆ ပေႃးၵႂႃႇတီႈလႂ်ၵေႃႈယဝ်ႉ ၵႂႃႇ 1 ဝၼ်း 1 ဝႃး ပေႃးႁိုင်မႃးတေထိုင်ယူႇၼႆဝႃႈ။ မၼ်းႁွင်ႉၵႂၢမ်းၼႃႇ ၶတ်းၸႂ်လႄႈ ဢၼ်သူၶႂ်ႈထိုင်ၼၼ်ႉ ၵႂႃႇ 1 ဝၼ်း 1 ဝႃး ပေႃးႁိုင်မႃးတေထိုင်ယူႇ။ မၼ်းလၢတ်ႈၸိူင်ႉၼၼ်ၼႃႇ၊ မၼ်းပဵၼ်တႆးတွင်တူၺ်။ မၢၼ်ႈၶဝ်ၵေႃႈၵျိူၵ်ႈၼႃႇ ၵႂၢမ်းမၼ်းၼႆႉၼႃႇ။ ပေႃးၵႂၢမ်းမၢၼ်ႈဝႃႈ တုင်ႇတေးတဵင်းတၢၼ်ႇ တႆးတွင်တူၺ်ၼႆဝႃႈ၊ တႆးတွင်တူၺ်။ တွင်တူၺ်ၼႆႉ မၢၼ်ႈၶဝ်ႁွင်ႉဢမ်ႇလႆႈ၊ မၢၼ်ႈၶဝ်ၵေႃႈတႅမ်ႈဝႃႈ တုင်ႇတေးတဵင်းတၢၼ်ႇၼႃႇ။ တွင်တူၺ်ၼႆႉ ၶဝ်တႅမ်ႈဢမ်ႇလႆႈ၊ ၵႂၢမ်းမၢၼ်ႈၼႆႉ ဢမ်ႇၸၢင်ႈတႅမ်ႈ တွင်တူၺ်။ ၵူၼ်းဝၢၼ်ႈတွင်တူၺ်ၼႃႇ ပဵၼ်တႆးႁဝ်းၼႆႉလႄႈ ႁွင်ႉၵႂၢမ်း တုင်ႇတေးတဵင်းတၢၼ်ႇၼႆႉ မၼ်းၵႂၢမ်းမၼ်းၼႆႉ ၵႂၢမ်းသွၼ်ၵူၼ်းလၵ်း သွၼ်ၵူၼ်းလီၼႃႇ။ မၼ်းဝႃႈႁိုဝ်ၼႆဝႃႈ ရန်ကုန်မှာ ဖေဖေပေါ့၊ ရန်ကုန်မှာ ဖေဖေပေါ့၊ ရန်ကုန်မြို့ကြီး ထွက်မပြေးပါဘူး ၼႆဝႃႈ။ ပေႃးၶႂ်ႈၵႂႃႇယၢၼ်ႇၵုင်ႇၼႆ ၵႂႃႇလႃႈ လုၵ်ႉၵႃႈၼႆႈပႆၵႂႃႇ ဝၼ်းယၢင်ႈ ဝၼ်းယၢင်ႈ မၼ်းတေထိုင်ယၢၼ်ႇၵုင်ႇလႆႈယူႇ။ ယၢၼ်ႇၵုင်ႇၼႆႉ မၼ်းပၢႆႈၵႂႃႇလႂ်ၼႃႇ။ ပေႃးႁဝ်းၶႂ်ႈၵႂႃႇထိုင်ၵႃႈလႂ်ၵေႃႈ ႁဝ်းၵႂႃႇဝၼ်းဢိတ်း ဝၼ်းဢိတ်း မိူၼ်ၸိူင်ႉ ၵႂႃႇဝၼ်းယၢင်ႈ ဝၼ်းယၢင်ႈ မိူၼ်ၶဝ်သွၼ်ၼၼ်ႉၼႃႇ မၼ်းတေထိုင်ယူႇၼႆဝႃႈ။ တၢင်းလီႁဝ်းႁဵတ်း မိူၼ်ၼင်ႇႁဝ်းလွတ်ႈၵႃႇထႃႇ ႁဝ်းဝႆႈၽြႃးၼႆႉၵေႃႈ ယႃႇၸႂ်ပိူင်ႈ ယႃႇပေသႄႉ ယႃႇပေၼႄး ယႃႇပေပွင်ႉ ယႃႇပေထႃႉ ႁဵတ်းၵႂႃႇပၼ်မၢၼ်ႇမၢၼ်ႇ ပေႃးၼႆ မၼ်းၵေႃႈတိုၼ်းလႆႈဢၵျူဝ်းဢမ်ႇႁၢင်ႉၶႃႈ။ ဢူဝ်ႇၶေႇ တေမႃးၶႃႈ ၶၢဝ်းယၢမ်းလႆႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ ၵူႈၵေႃႉၵူႈၵူၼ်း ယွၼ်းသူးႁႂ်ႈၽူႈထွမ်ႇငိၼ်းတင်းလၢႆ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယွၼ်းႁႂ်ႈၵူႈၵေႃႉၵူႈၸဝ်ႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။